မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းမႃးႁူပ်ႉထူပ်းဢုပ်ႇဢူဝ်းၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၶႃႈဢေႃႈ။ ဝၼ်းမိူဝ်ႈၼႆႉၼႃႇ ႁဝ်းၶႃႈတေမႃးႁူပ်ႉထူပ်းဢုပ်ႇဢူဝ်းၸွမ်း ၸုမ်းၶၢဝ်ႇၽူႈတွႆႇႁွၵ်ႈ ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်လူင်ပွင် ၵၢၼ်ၶွတ်ႇၽွတ်ႈလူင်ပွင်ၸိုင်ႈသိုၵ်းမႂ်ႇ ဢၼ်မီးယူႇၼႂ်းမိူင်းႁူမ်ႈတုမ်ႁဝ်းၶႃႈ ဝၼ်းမိူဝ်ႈၼႆႉလႄႈ ဢၼ်တေပဵၼ်ၵႂႃႇ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ဢၼ်တေပဵၼ်ၵႂႃႇထႅင်ႈ တၢင်းၼႃႈၼႆႉ တေပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈတေမႃးယွၼ်းဢုပ်ႇဢူဝ်းၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၽူႈၵုမ်းထတ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၽူႈၵုမ်းထတ်းၶႃႈ ပေႃးမႃးတူၺ်း ပၢႆပီ ဢၼ်ပူၼ်ႉမႃးလႄႈ တင်းငဝ်ႈပီ ဢၼ်ပူၼ်ႉၵႂႃႇၼႆႉ မီးမႃးပၢၼ်ၼိုင်ႈတင်း သွင်ပွၵ်ႈ ႁေၵေႃႈ ထိုင်မႃးယၢမ်းလိူၼ်ၼႆႉၼႆႉၶႃႈ မီးမႃးၵၢၼ်ၽွတ်ႈႁႅၼ်း လူင်ပွင်ၸိုင်ႈ ဢၼ်ႁွင်ႉဝႃႈ လူင်ပွင်ၸိုင်ႈသိုၵ်းၼၼ်ႉၶႃႈၼေႃႈ။ ယူႇတီႈသိုၵ်းႁေၵေႃႈ ပဵၼ်မႃးလူင်ပွင်ၸိုင်ႈၼႆႉ ၵဵဝ်ႇၵပ်းလွင်ႈၵၢၼ်ၽွတ်ႈႁႅၼ်း လူင်ပွင်ၸိုင်ႈသိုၵ်းမႂ်ႇ ၼႂ်းဢၼ်ပူၼ်ႉမႃးယူႇ ၼႂ်းၶၢဝ်းတၢင်းပၢတ်ႈဢၼ်ပူၼ်ႉမႃးၼႆႉ မၼ်းပဵၼ်ႁိုဝ်ဝႆႉၽွင်ႈၶႃႈ ၽူႈၵုမ်းထတ်းၶႃႈ။ ပေႃးဝႃႈႁဝ်းၶႃႈတူၺ်း ဝၢၼ်ႈမိူင်းၼႆႉ ယွၼ်ႉပိူဝ်ႈဝႃႈ ၸုမ်းသိုၵ်းမၢၼ်ႈၼႆႉ မၼ်းယိုတ်းဢႃႇၼႃႇႁေၵေႃႈ ႁဵတ်းႁႂ်ႈဝၢၼ်ႈမိူင်း ၵၸၢတ်ႇၵၸၢႆး ပဵၼ်ၽိုၼ်းပဵၼ်ၾႆး။ ၶၢဝ်းတၢင်း 4-5 ပီ ၸူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇမႃးၼႆႉၼႆႉၵေႃႈ ဝၢၼ်ႈမိူင်းဢမ်ႇၼိမ်သဝ်း။ ၶႃႈ လုၵ်ႉတီႈဝၢၼ်ႈမိူင်း ဢၼ်ႁႃတၢင်းတႃႇတေၶိုၼ်ႈယႂ်ႇၼႆႉ ပၢႆးမၢၵ်ႈမီးၵေႃႈ တူၵ်းႁူၺ်ႈတူၵ်းလဝ်ႈၵႂႃႇပႅတ်ႈ။ ၵူၼ်းၼုမ်ႇဢၼ်တိုၵ်ႉၽွင်းၶိုၼ်ႈယႂ်ႇမႃးၵေႃႈ တိုဝ်ႉတၢင်းတႃႇတေၶိုၼ်ႈယႂ်ႇမႂ်ႇသုင်ၼႆႉ ႁၢႆပႅတ်ႈ။ ၵွပ်ႈၼၼ်လႄႈ ဢိင်ၼိူဝ်ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇႁေ ဝၢၼ်ႈမိူင်းပဵၼ်ၽိုၼ်းပဵၼ်ၾႆး ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ မိူင်းၼႂ်းမိူင်းႁူမ်ႈတုမ်မၢၼ်ႈတင်းသဵင်ႈၼႆႉ ပႃးၸဵမ်ၸႄႈမိူင်းၼၼ်ႉၼႃႇၼေႃႈ။ ဢေႃႈၶႃႈ။ ၼႆႉမီးယူႇ 330 ၸႄႈဝဵင်းၼႆႉ ဢိင်ဢဝ်ၾၢႆႇ BNI ၶဝ်ၵဵပ်းၶေႃႈမုၼ်းႁေ ထတ်းသၢင်ဝႃႈ မွၵ်ႈ 160 ဝဵင်းၼႆႉ သိုၵ်းမၢၼ်ႈဢမ်ႇၵုမ်းတူဝ်လႆႈ။ ဢေႃႈ။ ပေႃးဝႃႈႁဝ်းၶႃႈတူၺ်းၾၢႆႇၶူၼ်ႉၶႂႃႉ ၸုမ်းသႅၼ်ပၢႆး ၾၢႆႇၶူၼ်ႉၶႂႃႉတႆးႁဝ်းၶႃႈတႄႉၵေႃႈ သႅၼ်ပၢႆး ဢိၼ်ႇသတီႇၵျုတ်ႉ ၼၼ်ႉၼႃႇၼေႃႈ။ ဢေႃႈၶႃႈ ၶူၼ်ႉၶႂႃႉတႄႉၵေႃႈဝႃႈ 90 ဝဵင်းၼႆႉ သိုၵ်းမၢၼ်ႈ လႆႈပွႆႇၽၢပ်ႈမၼ်း ၸုမ်းယိပ်းၵွင်ႈၵၢင်ႇၶဝ်ၵုမ်းၵႅဝ်ႈၼႃႇ။ ၵွပ်ႈၼၼ်လႄႈ ၽိူဝ်ႇမႃးႁဵတ်းပၢင်လိူၵ်ႈတင်ႈၵေႃႈ လႆႈယႅၵ်ႈႁဵတ်းသၢမ်တွၼ်ႈႁႂ်ႈႁဵတ်း။ ဢေႃႈၶႃႈ။ ႁဵတ်းၵမ်းထီႉၼိုင်ႈ လိူၼ်တီႇသႅမ်ႇပႃႇ ပီ 2025၊ ၵမ်းထီႉသွင် လိူၼ်ၸၼ်ႇဝႃႇရီႇ 11 လိူၼ်ၸၼ်ႇဝႃႇရီႇ 25 ၼႂ်းပီ 2026 ၼႆႉ လႆႈယႅၵ်ႈႁဵတ်း။ ဢၼ်ၼႆႉၼႆႉ ပေႃးတူၺ်းၼႂ်းပိုၼ်းၼႆႉ ဢမ်ႇပေႃးသူႈလႆႈႁၼ် ဝၢၼ်ႈမိူင်းဢၼ်ယႅၵ်ႈႁဵတ်းပၢင်လိူၵ်ႈတင်ႈ ပဵၼ်ၶၵ်ႉပဵၼ်တွၼ်ႈၼႆႉ မၼ်းပွင်ႇဝႃႈ မၼ်းၵေႃႈၵိၼ်းၸႂ်ဢႃႈ။ ဢေႃႈၶႃႈ။ မၼ်းလိူဝ်လႆႈႁေ မၼ်းလႆႈႁဵတ်းၵူၺ်း။ ဢေႃႈၶႃႈ။ ဢၼ်လိူဝ်ၼႆႉၼႆႉ မီးၽႂ်လႃႇၼႆ ပေႃးမႃးတူၺ်းၵေႃႈ မိူင်းၶႄႇၼႆႉ မၼ်းမိပ်ႇဢီး။ ဢေႃႈ။ မိူင်းၶႄႇမိပ်ႇဢီး သူၼ်းဢီး ႁဵတ်း ႁႂ်ႈလိူၵ်ႈတင်ႈလႆႈ ႁႂ်ႈလိူၵ်ႈတင်ႈလႆႈၼႆႉ တင်ႈတႄႇယိုတ်းဢႃႇၼႃႇမႃးၼႆႉ ၽူႈၵုမ်းၵႅဝ်ႈသိုၵ်းမၢၼ်ႈ ၸိၵ်းၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ လၢတ်ႈဝႃႈ ၶၢဝ်းတၢင်း 6 လိူၼ်ၼႃႇ တေႁဵတ်းပၼ်ပၢင်လိူၵ်ႈတင်ႈၼႆႉ။ ဢေႃႈၶႃႈ။ 6 လိူၼ်ၼႆႉ တေႃႇပေႃး ယွမ်း ၸဵတ်းပႅတ်ႇၵမ်းၵမ်းလဵဝ် ၼႆႉ မၼ်းၵေႃႈပွင်ႇဝႃႈႁင်လႃႇၼႆ မၼ်းပဵၼ်ၵၢၼ်ၼၼ်ႉၼႃႇၼေႃႈ။ ၵမ်းၵမ်းလႆႈယိုတ်း 6 လိူၼ်ၼိုင်ႈၵမ်း 6 လိူၼ်ၼိုင်ႈၵမ်း ႁႂ်ႈၼႆယိုတ်းတိၵ်းတိၵ်းဢႃႈၼေႃႈ။ ပဵၼ်ၶၢဝ်းတၢင်း 5 ပီ။ ၶၢဝ်းတၢင်း 5 ပီၼႆႉ။ ဢေႃႈၶႃႈ။ ႁဵတ်းၸွင်ႇမႃးႁဵတ်းပၢင်လိူၵ်ႈတင်ႈၼႆႉ ၽိူဝ်ႇမႃးႁဵတ်းပၢင်လိူၵ်ႈတင်ႈဢဝ်ၼႆၵေႃႈ ပွင်ႇဝႃႈ မိူၼ်ၸိူင်ႉၸႄႈဝဵင်းႁဝ်းၶႃႈဝႃႈၼၼ်ႉၼႃႇၼေႃႈ ဢၼ်လႆႈႁဵတ်းပၢင်လိူၵ်ႈတင်ႈၼႆႉ ၼႂ်းမိူင်းတႆးၼႆႉၵေႃႈ မီးပဵၼ် 17 ဝဵင်းၵမ်းလဵဝ်လူး။ ဢေႃႈ ဢေႃႈၶႃႈ။ မူႇဝၢၼ်ႈဢၼ်ၶဝ်ပိုၼ်ၽၢဝ်ႇဢမ်ႇလႆႈႁဵတ်းပၢင်လိူၵ်ႈ မူႇဝၢၼ်ႈဢၼ်ၶဝ်ပိုၼ်ၽၢဝ်ႇဝႃႈ ဢမ်ႇလႆႈႁဵတ်းပၢင်လိူၵ်ႈတင်ႈၼႆႉၵေႃႈ ၼပ်ႉႁူဝ်ပၢၵ်ႇမၼ်းၼႃႇ ၼႂ်းမိူင်းတႆးၼႆႉ ပွင်ႇဝႃႈ ၵူၼ်းမိူင်းၼႆႉ သုမ်းသုၼ်ႇလႆႈၼမ်ႁႅင်းၼႃႇ။ ဢေႃႈၶႃႈ။ ပဵၼ်လူင်ပွင်ၸိုင်ႈမႃးၼႆႉ မီးၵႂၢမ်းထၢမ်ဝႃႈ တွင်ႇမၼ်းပဵၼ်တၢင်းၵၢၼ်ယူႇႁႃႉ။ ၵူၺ်းၼႃႇ ၾၢႆႇတေႃႇသူႈလုၵ်ႉၽိုၼ်ႉတင်းလၢႆတႄႉၵေႃႈ ဝႃႈဢမ်ႇယွမ်းႁပ်ႉ။ ဢေႃႈၶႃႈ။ မိူၼ်ၸိူင်ႉၼင်ႇဝႃႈ ဢၼ်ၼႆႉမၼ်းတိုၵ်ႉပဵၼ်လူင်ပွင်ၸိုင်ႈသိုၵ်းၵူၺ်းၵူၺ်း။ ဢေႃႈ။ ၵွပ်ႈၼၼ်လႄႈ ဢမ်ႇယွမ်းႁပ်ႉပဵၼ်လူင်ပွင်ၸိုင်ႈ။ ဢေႃႈၶႃႈ။ လႃးလႃးၼၼ်ႉၼႃႇ။ ၵူၺ်းၵႃႈ ပေႃးဝႃႈမႃးတူၺ်းၼႂ်းၶၵ်ႉတွၼ်ႈ ဢၼ်ၶဝ်ၶွတ်ႇၽွတ်ႈလူင်ပွင်ၸိုင်ႈၼႆႉၼႆၸိုင် ၸွမ်ၸိုင်ႈၼႆႉ ပဵၼ်ၸိၵ်းၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇၵေႃႈ ယိုတ်းဢႃႇၼႃႇဝၢၼ်ႈမိူင်းၼႆႉ ထွတ်ႇသိူဝ်ႈၶူဝ်းသိုၵ်းဝႆႉပႅတ်ႈႁေ သႂ်ႇၽႃႈတူင်ႇဢႃႈ။ ဢေႃႈ။ တေႃႈလဵဝ်ၼႆႉ မိူဝ်ႈၵူႈပွၵ်ႈတႄႉပဵၼ် ၸွမ်သိုၵ်းလူင် မိၼ်းဢွင်ႇလႅင်ႇ ၵမ်းၼႆႉတႄႉၵေႃႈ ပဵၼ် ဢူးမိၼ်းဢွင်ႇလႅင်ႇယဝ်ႉ။ ဢေႃႈ။ ပဵၼ်ၸွမ်ၸိုင်ႈဢဝ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ပေႃးယဝ်ႉၵေႃႈ မၼ်းၵေႃႈလိူၵ်ႈၽူႈဢၼ်ၵမ်ႉ ၵၢၼ်မၼ်း ဢၼ်မၼ်းယုမ်ႇၸႂ်ဝႃႈ တေၸႂ်ႉၵိၼ်လႆႈ တေၵုမ်းၵႅဝ်ယိပ်းၸိၵ်းယိပ်းၸွၵ်းလႆႈၼႆၼၼ်ႉ မႃးပဵၼ်တီႈယူႇၽူႈၵွၼ်းသိုၵ်းသုင်သုတ်းႁေ တူဝ်မၼ်းၶိုၼ်ႈပဵၼ်တမ်ႇတႃႉၸွမ်ၸိုင်ႈ။ ပေႃးဝႃႈလိူၵ်ႈတမ်ႇတႃႉယဝ်ႉဢဝ်ၼႆၵေႃႈ မၼ်းၵေႃႈ တေလႆႈဝႃႈ ၼႂ်းဢၼ်ၽူႈတႅၼ်းၵူၼ်းမိူင်း ၽူႈတႅၼ်းသၽႃးၵူၼ်းမိူင်းၼႆႉ ၽူႈတႅၼ်းသၽႃးၸိူဝ်ႉၸၢတ်ႈတၢင်ႇၶိုၼ်ႈမႃးသွင်ၵေႃႉၼၼ်ႉၼႆၵေႃႈ ပႃးၸၢဝ်းၶိူဝ်းၵေႃႉၼိုင်ႈ တေႃႇၼၼ်ႉၼႆႉၼႆႉ ပဵၼ်ၸၢဝ်းၶိူဝ်းယၢင်းၽိူၵ်ႇ။ ဢေႃႈ ၶႃႈ ၼႆႉပႃးၵူၼ်းမိူင်း ပႃးၽူႈယိင်းဢႃႈ ပဵၼ်ၽူႈယိင်းၵေႃႉႁႅၵ်ႈ ဢၼ်ၶဝ်ႈပႃးၼႂ်းလူင်ပွင်ၸိုင်ႈႁေ ပဵၼ်ၵႅမ်ၸွမ်ၸိုင်ႈၼၼ်ႉၼႃႇၼေႃႈ။ ဢေႃႈ ၶႃႈ ဢေႃႈ ၶႃႈ တေႃႇၼၼ်ႉၼႆႉ သမ်ႉပဵၼ်ၸၢဝ်းၶိူဝ်း သမ်ႉပဵၼ်ၽူႈယိင်း။ ဢၼ်ၼႆႉပဵၼ် ၵႅမ်ၸွမ်ၸိုင်ႈၵေႃႉထီႉသွင်။ ၵႅမ်ၸွမ်ၸိုင်ႈၵေႃႉထီႉၼိုင်ႈၼႆႉၵေႃႈ ပဵၼ်သိုၵ်းထၢၵ်ႈၼင်ႇၵဝ်ႇ ဢူးၺူဝ်ႇၸေႃးၼႆႉ။ ဢေႃႈ ဢၼ်ၼႆႉၵေႃႈ ပဵၼ်ၵူၼ်းမႄႈမဵဝ်းႁေၵေႃႈ ၼႆၼၼ်ႉၼႃႇၼေႃႈ။ ပဵၼ်သိုၵ်းထၢၵ်ႈၼၼ်ႉၵေႃႈ ႁဝ်းဝႃႈ။ ၵူၺ်းၵႃႈ တေႃႇၼၼ်ႉၼႆႉ မၼ်းပဵၼ်ယဝ်ႉႁူင်းႁဵၼ်းၾၢႆႇၶွမ်ႇပိဝ်ႇတိူဝ်ႇႁေ ပဵၼ်ၶူးသွၼ်ထႅင်ႈႁေ ပဵၼ်ပႃး ဝၢႆးၼႆႉမႃး ၶဝ်ႈမႃးတူင်ႉၼိုင်ၼႂ်းၵၢၼ်မိူင်း တင်ႈတႄႇပၢၼ်ၸွမ်ၸိုင်ႈဢူးတဵင်းသဵင်ႇႁေၵေႃႈ ၶဝ်ႈပႃးၼႂ်းပႃႇတီႇသၢင်ႇသီႈမႃးၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈပဵၼ် ၾၢႆႇၼိုင်ႈၵေႃႈ ပဵၼ်ၶူးသွၼ်ၼႆႉ ၾၢႆႇၼိုင်ႈၵေႃႈ ၶဝ်ႈပႃးမႃးပဵၼ် ၼႂ်းပႃႇတီႇသၢင်ႇသီႈႁေၵေႃႈ ၵမ်းလိုၼ်းသုတ်းလႆႈပဵၼ်ႁူဝ်ပဝ်ႈပႃႇတီႇသၢင်ႇသီႈ ၼႂ်းၸႄႈမိူင်းယၢင်းၽိူၵ်ႇ။ ဢေႃႈ ၵမ်းတေႃႈလဵဝ်ၼႆႉၵေႃႈ ယုၵ်ႉၶိုၼ်ႈမႃးပဵၼ် ၵႅမ်ၸွမ်ၸိုင်ႈသွင်ၼၼ်ႉၼႃႇ။ ဢၼ်ၼႆႉၼႆႉ ဢမ်ႇထၢၼ်ႇမီးၵေႃႈ ၶီႈၶၢင်ႈ ၵူၼ်းၼွၵ်ႈမိူင်းတႄႉၵေႃႈ ဢၼ်ၸိူဝ်းဢၼ်ပၼ်သုၼ်ႇလႆႈ ႁၼ်ထိုင်ဝႃႈ လူဝ်ႇလႆႈမီးသုၼ်ႇလႆႈၽဵင်ႇပဵင်း လူဝ်ႇလႆႈမီးသုၼ်ႇလႆႈ ႁူဝ်မႃႇပဵင်းၵၼ်ၼေႃႈ ယိင်းၸၢႆး ပႃးၸဵမ်ယိင်း ဢမ်ႇၸႂ်ႈၸၢႆး ဢမ်ႇပဵၼ် ၸိူဝ်းၼႆႉၵေႃႈ ႁူဝ်မႃႇလူဝ်ႇလႆႈပဵင်းၵၼ်ၼေႃႈ ၸိူဝ်းဢၼ်တူၵ်းသုၼ်ႇလႆႈ ၸိူဝ်းၼႆႉတႃႇသေႇတႄႉၵေႃႈ ႁူမ်ၸူမ်းႁပ်ႉတွၼ်ႈ ဝႃႈ ၼႂ်းလူင်ပွင်ၸိုင်ႈမႂ်ႇ ဢၼ်ဢူးမိၼ်းဢွင်ႇလႅင်ႇ ၶွတ်ႇၽွတ်ႈၼႆႉ မၼ်းပႃးၽူႈယိင်း။ ဢေႃႈ ဢၼ်ၼႆႉ ႁဵတ်းႁႂ်ႈလႆႈၼႃႈတႃၽွင်ႈၵႂႃႇ ႁဝ်းဝႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵူၺ်းၵႃႈ တေပဵၼ်မႃး ဢမ်ႇပဵၼ်မႃး ၸွမ်းၼင်ႇသုၼ်ႇလႆႈ ဢၼ်ၵူႈၸၢဝ်းၶိူဝ်းမွင်းၼၼ်ႉ တွင်းတေမိူၼ်ၸိူင်ႉၼင်ႇ မိူဝ်ႈပီ 2010 ယုၵ်ႉဢဝ် တွၵ်ႇတေႃႇ ၸၢႆးမွၵ်ႇၶမ်း ၶိုၼ်ႈပဵၼ် ၵႅမ်ၸွမ်ၸိုင်ႈၼႆ ၵူၼ်းမိူင်းႁဝ်း ၵမ်ႈၽွင်ႈ ဝၢၼ်ႈလိၼ်မိူင်းၵိူတ်ႇ ပိုၼ်ႉတီႈ ဢၼ်မၼ်းၸဝ်ႈပေႉပၢင်လိူၵ်ႈတင်ႈၼႆႉ ဢၢတ်ႇတေ ၸၢင်ႈတေမီးလွင်ႈလိူၵ်ႈလၢႆ လႅၵ်ႈလၢႆႈၽွင်ႈယူႇ။ မိူၼ်ၸိူင်ႉၼင်ႇႁဝ်းဝႃႈ လႆႈၶိုၼ်းတီႈလိၼ်ၵေႃလိၵ်ႈလၢႆးၼႆႉ လႆႈၶိုၼ်းတီႈလိၼ်ဢၼ်သုမ်းၵႂႃႇၼႆႉ ၸၢင်ႈတေမီးၽွင်ႈယူႇ။ ၵူၺ်းၼႃႇ သုၼ်ႇလႆႈလႅၵ်ႈလၢႆႈတၢင်းၵၢၼ်မိူင်းၼႆႉ မီးသင်ၽွင်ႈ။ ဢၼ်ၼႆႉ ၵူၼ်းမိူင်းႁဝ်းလူဝ်ႇထတ်းသၢင်တူၺ်းၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ သုၼ်ႇလႅၵ်ႈလၢႆႈတၢင်းၵၢၼ်မိူင်း မီးသင်ၽွင်ႈ။ မိူဝ်ႈပၢၼ်ၸွမ်ၸိုင်ႈၼူၵ်ႉယုင်းၶိုၼ်ႈမႃးယဝ်ႉၼႆၵေႃႈ လူင်ပွင်ၸိုင်ႈၼူၵ်ႉယုင်းၶိုၼ်ႈမႃး ပီ 2015 ယုၵ်ႉဢဝ် ဢူးႁဵၼ်ႇရီႇ ပႅၼ်ႇထိဝ်း ၶိုၼ်ႈပဵၼ်ၵႅမ်ၸွမ်ၸိုင်ႈ ဢၼ်ပဵၼ်ၶိူဝ်းၶျၢင်းၶိုၼ်ႈမႃး။ ဢၼ်ၼႆႉလူး ၵၢၼ်မိူင်းလႅၵ်ႈလၢႆႈမီးသင်ၽွင်ႈ။ မၢၼ်ႈဢၼ်ယိပ်းၵႅဝ်ၸွၵ်းၵၢၼ်မိူင်းဝႆႉယူႇၼႆႉ ၶဝ်ပၼ်သိတ်ႉ ၶဝ်ပၼ်သုၼ်ႇလႆႈလႅၵ်ႈလၢႆႈတၢင်းၵၢၼ်မိူင်းၼႆႉ မီးသင်ၽွင်ႈ။ တေႃႈလဵဝ်ၵေႃႈ တေႃႈၼင်ႇၼၼ်ၼေႃႈ ယုၵ်ႉဢဝ် ၼၢင်းၼီႇၼီႇဢေးၼႆႉ ၶိုၼ်ႈမႃးပဵၼ်ၵႅမ်ၸွမ်ၸိုင်ႈထီႉသွင်ၼႆၵေႃႈ ၸွင်ႇမၼ်းတေလႅၵ်ႈလၢႆႈၽွင်ႈ။ ပေႃးဝႃႈႁဝ်းၶႃႈတူၺ်းတႄႉၵေႃႈ ၸွမ်ၸိုင်ႈ ဢူးမိၼ်းဢွင်ႇလၢႆႇၼႆႉ မၼ်းမႃး မၼ်းႁဵတ်းမဵဝ်းဢၼ် ဢမ်ႇယၢမ်ႈႁဵတ်းဢႃႈ။ ဢေႃႈ ဢေႃႈ။ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇဝႃႈ ၼႂ်းသၽႃးၼႆႉ ဢၼ်ၼင်ႈသုင်သုတ်းၼႆႉ မၼ်းတေမီးႁူဝ်ပဝ်ႈ ပထၢၼ်းသၽႃးၼၼ်ႉၼႃႇ။ ဢေႃႈ ဢေႃႈ ၶႃႈ။ မၼ်းတေမီးပထၢၼ်းသၽႃး။ ဢေႃႈ ပထၢၼ်းသၽႃးၼႆႉ မၼ်းသုင်သုတ်းၼႂ်းသၽႃးၶႃႈလူး။ ဢေႃႈ ၼႂ်းလုတ်ႉတေႃႇၶႃႈလူး။ ဢေႃႈ ၶႃႈ။ ၼႂ်းပႃႇလီႇမႅၼ်ႉလူး။ ဢေႃႈ ၵမ်းၼႆႉ မၼ်းလႅၵ်ႈပႅတ်ႈ မၼ်းပဵၼ်ၸွမ်ၸိုင်ႈၼႆၵေႃႈ တီႈၼင်ႈသၽႃးၼႆႉ မၼ်းၸႂ်ႉၽူႈၼင်ႈၸိုင်ႈသၽႃးၼႆႉ လူင်းၼင်ႈတၢင်းတႂ်ႈ ႁႂ်ႈမၼ်းၶိုၼ်ႈဢဝ်တီႈယူႇၼင်ႈပႅတ်ႈတၢင်းၼိူဝ်။ ဢၼ်ၼႆႉမၼ်းယႃႉၾိင်ႈၵၼ်ၼႃႇ။ ဢေႃႈ မၼ်းဢမ်ႇတွၼ်ႈပဵၼ်မႃးၼႃႇ မဵဝ်းၼႆႉ။ ဢေႃႈၶႃႈ မၼ်းပွင်ႇဝႃႈႁင်လႃႇ ၼႂ်းသၽႃးၵေႃႈလီ ၼႂ်းဝၢၼ်ႈမိူင်းၵေႃႈလီ ၵဝ်သုင်သုတ်းဢၼ်ၼႆႉၼႆႉ မၼ်းၼႄၸိူင်ႉၼၼ်ၼႃႇ။ ၵွပ်ႈၼၼ်လႄႈ ဝၢၼ်ႈမိူင်းဢၼ်တေလႅၵ်ႈလၢႆႈၵႂႃႇတႄႉၵေႃႈ မၼ်းပွင်ႇဝႃႈ လဝ်ႈၵဝ်ႇၼႂ်းၶူတ်ႇမႂ်ႇၵူၺ်းလႄႈ တႃႇတေလႅၵ်ႈလၢႆႈတၢင်းၵၢၼ်မိူင်း ဢၼ်လူင်ပွင်ၸိုင်ႈမႂ်ႇၶွတ်ႇၽွတ်ႈမီးမႃးၼႆႉၵေႃႈ လႅပ်ႈတေဢမ်ႇပေႃးလၢၵ်ႇလၢႆးသင်။ မၼ်းၵေႃႈ ၸဝ်ႈဢႃႇၼႃႇသိုၵ်းၵေႃႈ မၼ်းတိုၼ်းပဵၼ်ၸဝ်ႈဢႃႇၼႃႇသိုၵ်းယူႇၼၼ်ႉၵူၺ်း။ ဢေႃႈ ၵမ်ႈၼမ်တႄႉ ထတ်းသၢင်ၸိူင်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ၼႂ်းၽူႈၵုမ်းတႄႉၶႃႈ ၼႂ်းၶၢဝ်းယၢမ်းလဵဝ်ၵၼ် မိူဝ်ႈပူၼ်ႉမႃးၼႆႉ ႁဵတ်းသင်လႄႈ မိူဝ်ႈမၼ်းပဵၼ် ၼႂ်းၸွမ်ၸိုင်ႈသိုၵ်းၼႆႉၼႆႉ ပိုတ်ႇတႃးသိုၵ်း ဢဝ်ၶိူင်ႈမိၼ်ပွႆႇသႂ်ႇၵူၼ်းမိူင်းၼႃႇ တၢႆၼပ်ႉဢၼ်ၼႃႇ ႁူဝ်ပၢၵ်ႇႁူဝ်ႁဵင်။ ယဝ်ႉၵေႃႈ သမ်ႉထႅင်ႈ မိူၼ်ၸိူင်ႉသူင်ႇသိုၵ်း ယိုဝ်း ၽဵဝ်ႈမူၺ်ႉၸုမ်းလုၵ်ႉၽိုၼ်ႉၼႃႇ ၸိူဝ်းၼႆႉၼႆႉ ၼႂ်းၶၢဝ်းယၢမ်းလဵဝ်ၵၼ် ႁဵတ်းသင်လႄႈ ၼႂ်းမိူဝ်ႈမၼ်းမႃးပဵၼ် ၸွမ်ၸိုင်ႈသိုၵ်းမႂ်ႇၼႆႉ ႁဵတ်းသင်လႄႈ ၸုမ်းသိုၵ်းလုၵ်ႉၽိုၼ်ႉ ဢၼ်လုၵ်ႉၽိုၼ်ႉ မိၼ်းဢွင်ႇလၢႆႇ ဝၼ်းမိူဝ်ႈၼႆႉ ႁဵတ်းသင်လႄႈ ႁမ်ႉသူင်ႇလိၵ်ႈ ယိုၼ်ႈၸူး ယိၼ်းၸူမ်း ၶွပ်ႈၸႂ် ယိၼ်းၸူမ်းၸွမ်း လွင်ႈဢၼ်မၼ်းပဵၼ်ၸွမ်ၸိုင်ႈသိုၵ်းမႂ်ႇၼႆႉ ယွၼ်ႉသင်လႄႈ လူဝ်ႇလႆႈသူင်ႇလိၵ်ႈ ယိၼ်းၸူမ်းၸွမ်းၶႃႈ ၽူႈၵုမ်းထတ်းၶႃႈ။ ပေႃးဝႃႈႁဝ်းၶႃႈတူၺ်းၼႆႉ မၼ်းတေမီးယူႇလၢႆတွၼ်ႈၼၼ်ႉၼႃႇ။ ဢေႃႈၶႃႈ။ တွၼ်ႈထီႉၼိုင်ႈၼႆႉ ဢမ်ႇၽွင်းလိူဝ်လႆႈႁႂ်ႈႁဵတ်း။ ဢေႃႈ။ တွၼ်ႈထီႉသွင်သမ်ႉ ဢၼ်တွၼ်ႈထီႉၼိုင်ႈၼႆႉ ႁဝ်းလၢတ်ႈတွၼ်ႈထီႉၼိုင်ႈတင်းၵွၼ်ႇၼႆႉ။ ဢေႃႈၶႃႈ။ တွၼ်ႈထီႉၼိုင်ႈ ဢၼ်ဢမ်ႇၽွင်းလိူဝ်လႆႈႁဵတ်းၼႆႉ ဢေႃႈ ႁဝ်းလၢတ်ႈဝႃႈ ပၢင်လိူၵ်ႈတင်ႈ ဢၼ်ၸတ်းႁဵတ်းမိူဝ်ႈဢၼ်ယဝ်ႉမႃးၼႆႉ မၼ်းပဵၼ်ၶႄႇတဵၵ်းမိပ်ႇႁႅင်းၼႃႇလႄႈ ပဵၼ်မႃး။ ဢေႃႈၶႃႈ။ ၵွပ်ႈၼၼ်လႄႈ ပေႃးဢမ်ႇမီးၶႄႇၵေႃႈ ဢမ်ႇမီး၊ ပေႃးဝႃႈၶႄႇဢမ်ႇမိပ်ႇၵေႃႈ ဢမ်ႇမီးမႃးပၢင်လိူၵ်ႈတင်ႈ။ ဢေႃႈၶႃႈ။ ပေႃးဢမ်ႇမီးပၢင်လိူၵ်ႈတင်ႈၵေႃႈ တႃႇၸိၵ်းၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇ တႃႇသိုပ်ႇသၢႆၸႂ်ၵေႃႈ ယၢပ်ႇ။ ၵွပ်ႈၼၼ်လႄႈ ပေႃးဢမ်ႇမီးပၢင်လိူၵ်ႈတင်ႈၼႆ မၼ်းဢမ်ႇမီးမႃး သၽႃးပႃႇလီႇမၢၼ်ႇ။ ဢေႃႈ ဢေႃႈ။ ပေႃးဢမ်ႇမီးပႃႇလီႇမၢၼ်ႇၵေႃႈ ၸိၵ်းၸွမ်သိုၵ်းမၢၼ်ႈၼႆႉ တႃႇမၼ်းတေပိၼ်ႇသီမၼ်း ႁႂ်ႈလႅၵ်ႈႁဵတ်းၸွမ်ၸိုင်ႈၼႆႉ မၼ်းဢမ်ႇမီးတၢင်း ဢေႃႈ လႆႈ။ ဢေႃႈၶႃႈ ဢေႃႈၶႃႈ။ ၵွပ်ႈၼၼ်လႄႈ ပွင်ႇဝႃႈ ၶႄႇမိပ်ႇဢီးလႄႈ ပဵၼ်မႃးပၢင်လိူၵ်ႈတင်ႈ၊ ၶႄႇမိပ်ႇဢီးလႄႈ ပဵၼ်မႃးသၽႃး၊ ၶႄႇမိပ်ႇဢီးလႄႈ တင်ႈလႆႈလူင်ပွင်ၸိုင်ႈမႂ်ႇ၊ ၶႄႇမိပ်ႇဢီးလႄႈ မိၼ်းဢွင်ႇလၢႆႇ လႆႈပဵၼ်ၸွမ်ၸိုင်ႈ။ ဢေႃႈ ယွၼ်ႉပိူဝ်ႈၼၼ်လႄႈ ၵႂၢမ်းထၢမ်ၵေႃႈ ပွင်ႇဝႃႈ ဢၼ်တႅမ်ႈလိၵ်ႈၵမ်ႉထႅမ်ၼႆႉ ၶႂ်ႈၵႂႃႇလိူမ်ႈၵိူမ်ႈၶႄႇ မိူင်းၶႄႇလႄႈ တႅမ်ႈလိၵ်ႈၵမ်ႉထႅမ်ႁႃႉ ၼႆ တွၼ်ႈၼိုင်ႈ။ ဢေႃႈ ဢေႃႈၶႃႈ။ တွၼ်ႈၼိုင်ႈ။ ဢေႃႈၶႃႈ။ ဢၼ်ႁဝ်း ပေႃးႁဝ်းမႃးတူၺ်းၼႆ ဢၼ်တႅမ်ႈလိၵ်ႈၵမ်ႉထႅမ်ၼႆႉၵေႃႈ တေမီးၽႂ်လႃႇ။ TNLA ဝႃႉ UWSA ဢေႃႈၶႃႈ ၸုမ်းမိူင်းလႃး။ ဢေႃႈၶႃႈ။ ပေႃးယဝ်ႉၵေႃႈ TNLA လိူဝ်ၼၼ်ႉတႄႉၵေႃႈ မၼ်းၵေႃႈပဵၼ်ပျီႇတူႉၸိတ်ႉၼႆသင်ၼႆ ပႃႇတီႇၵၢၼ်မိူင်းၼႆသင်ၼႆ ၼႆၵေႃႈ မၼ်းၵေႃႈ ဢမ်ႇပေႃးႁၢင်ႈၼႆ ဢၼ် ဢေႃႈၶႃႈ ဢမ်ႇပေႃးႁၢင်ႈၸႃႉတႃၵႂႃႇ။ ဢေႃႈၶႃႈ။ ၵူၺ်းၼႃႇ ဢၼ်ႁၢင်ႈၸႃႉတႃႁႅင်းၼႆတႄႉၵေႃႈ ၶွင်ပိူဝ်ႈတင်ႈတႄႇပၢင်လိူၵ်ႈတင်ႈ ဢေႃႈ တင်ႈတႄႇပၢင်တေႃႇသူႈၶၢဝ်းႁႅင်ႈႁွင်မႃးၼႆႉ ဢေႃႈ ၼွႆႇဢူးတေႃႇလၢၼ်ႇယေးၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ Spring Revolution ၼႆႉ တင်ႈတႄႇပၢင်တေႃႇသူႈၶၢဝ်းႁွင်မႃးၼႆႉ သိုၵ်းတဢၢင်း TNLA ၼႆႉ မၼ်းယူႇတၢင်းၼႅဝ်းၼႃႈမႃးတႃႇသေႇ ၵၢၼ်တေႃႇသူႈၼႆႉ။ ယင်းမီးၶၢဝ်ႇဝႃႈ ၵၢၼ်သူႈတိုၵ်းၽဵဝ်ႈလၢင်ႉသိုၵ်းမၢၼ်ႈ လႃႈသဵဝ်ႈထိုင်ၼေႇပျီႇတေႃႇ လႃႈသဵဝ်ႈထိုင်မၼ်းတလေး။ ဢေႃႈၶႃႈ။ သျၢၼ်းမၢၼ်း စစ်ဆင်ရေး ၼႆႉၼႃႇၼေႃႈ။ သျၢၼ်းမၢၼ်း စစ်ဆင်ရေး ၼႆႉ လုၵ်ႉတီႈမိူင်းတႆးႁေၵေႃႈ တေထိုင်မၼ်းတလေး၊ လုၵ်ႉတီႈမိူင်းတလေးႁေၵေႃႈ တေၽဵဝ်ႈလၢင်ႉၼႆႉ တီႈၼေႇပျီႇတေႃႇ။ ထိုင်မႃးၸိူင်ႉၼႆႁေၵေႃႈ ဢၼ်ပဵၼ် ၽႃႉဢဵၵ်ႇ ႁိုဝ် ၽူႈႁၢၼ်ၼႅဝ်းၼႃႈ ၶၢဝ်းယၢမ်းပၢင်လုၵ်ႉၽိုၼ်ႉၶၢဝ်းႁွင်ၼႆႉ မၼ်းပႃးသိုၵ်းလွႆ။ သိုၵ်းလွႆသမ်ႉ မႃးတႅမ်ႈလိၵ်ႈႁေၵေႃႈဝႃႈ ယိၼ်းလီႁပ်ႉတွၼ်ႈ ဢၼ်ၸွမ်ၸိုင်ႈမႂ်ႇ မိၼ်းဢွင်ႇလၢႆႇ လႆႈပဵၼ်ၸွမ်ၸိုင်ႈၼၼ်ႉၼႃႇၼေႃႈ။ ဢေႃႈ ၸိၵ်းၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈပဵၼ်ၸွမ်ၸိုင်ႈၼႆၵႂႃႇ ဢေႃႈဝႃႈ။ ဢေႃႈၶႃႈ ဢၼ်ၼႆႉႁဵတ်းႁႂ်ႈ တူင်ႇဝူင်းလုၵ်ႉၽိုၼ်ႉၶဝ် တူၵ်းၸႂ်မူတ်းၼၼ်ႉၼႃႇၼေႃႈ။ ၼၼ်ႉၼႃႇ။ ဢေႃႈၶႃႈ။ ၵမ်းၼႆႉ ၼႂ်းၼင်ႇၼၼ်ၼႆႉ ပေႃးဝႃႈႁဝ်းမႃးတူၺ်း ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႆႉ မၼ်းၵေႃႈမီးသွင်လၢႆးဝႆႉ။ ဢေႃႈ ဢေႃႈၶႃႈ။ လၢႆးထီႉၼိုင်ႈၼႆႉ တင်ႈဢဝ်ၵူၼ်းမိူင်းၵမ်ႉထႅမ်ႁေၵေႃႈ တင်ႈမႃးပဵၼ်တပ်ႉႁၵ်ႉၸိူဝ်ႉၸၢတ်ႈ ၵႅတ်ႇၵင်ႈဝၢၼ်ႈမိူင်းႁေၵေႃႈ ပိူဝ်ႈတႃႇတေႃႇသူႈၸဝ်ႈဢႃႇၼႃႇ ၼႆႉပဵၼ်လၢႆးၼိုင်ႈ။ လၢႆးၼိုင်ႈသမ်ႉ ၵူၼ်းမိူင်းသမ်ႉ ဢမ်ႇပေႃးၵမ်ႉထႅမ် ၵူၺ်းၼႃႇ တႃႇတေလႆႈသဵၼ်ႈတၢင်း လႆႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းၵေႃႈယၢပ်ႇၼႆ။ ဢၼ်ၼႆႉ ၵွတ်ႇၶႅင်ႈၵွတ်ႇၶႃသိုၵ်းမၢၼ်ႈၼႆၵေႃႈ ၵေႃႇတင်ႈဢဵၼ်ႁႅင်း ႁႂ်ႈမီးၵွင်ႈၵၢင်ႇ ႁႂ်ႈမီးၼႃႈလိၼ်။ ပေႃးႁဝ်းမႃးတူၺ်းသိုၵ်းလွႆ တေႃႇၼင်ႇ တေႃႈလဵဝ်ၵေႃႈ တေႃႇၼင်ႇၼၼ်ယဝ်ႉ။ ယွၼ်ႉပိူဝ်ႈပၢင်ယၢၼ်ႇသိုၵ်း 1027 ႁေ သိမ်းလႆႈၼႂ်းမိူင်းတႆးပွတ်းႁွင်ႇၵႂႃႇ ၽၢၵ်ႇၼိုင်ႈၵေႃႈပဵၼ် မိူင်းတႆးပွတ်းႁွင်ႇ ႁဝ်းၶႃႈၼႆႉ ၾၢႆႇႁွင်ႇ ၾၢႆႇဢွၵ်ႇတၢင်းၵေႃႈပဵၼ်ၵူဝ်းၵၢင်ႉ ၾၢႆႇတူၵ်းတၢင်းၵေႃႈပဵၼ် သိုၵ်းတဢၢင်းပလွင် TNLA ၵုမ်းၵႅဝ်ႈ။ ႁဝ်းၵေႃႈႁၼ်ၶျတ်းၸဵၼ်းၸိူင်ႉၼႆ ၸဵမ်လႆႈယူႇၼၼ်ႉၼႃႇၼေႃႈ။ ဢေႃႈ ၶႃႈ။ ပေႃးတေဝႃႈ ဢၼ်မႃးႁိမ်တီႈလိၼ်ၵၼ် ၼႂ်းလိုပ်ႈၵၼ်ဢွၵ်ႇ ၼႂ်းၸႄႈဝဵင်းသႅၼ်ဝီဝႃႈ လိုပ်ႈၵၼ်ဢွၵ်ႇ ၼႂ်းၸႄႈဝဵင်းၵူတ်ႉၶၢႆဝႃႈ လိုပ်ႈဢွၵ်ႇထုင်ႉၼမ်ႉၽၵ်းၵႃဝႃႈ ၸိူဝ်းၼႆႉ မၼ်းပဵၼ်ပိုၼ်ႉတီႈဢၼ်ၸွမ်းၸႅမ်ႇၵၼ်ၵူၺ်း မၼ်းဢမ်ႇၵႃႈႁိုဝ်။ ၵူၺ်းၼႃႇ ပေႃးဢဝ်တႃၽတ်းၽဵင်ႇႁေဝႃႈၼႆတႄႉၵေႃႈ ၾၢႆႇဢွၵ်ႇတၢင်းပဵၼ်ၵူဝ်းၵၢင်ႉ ၾၢႆႇတူၵ်းတၢင်းၼႆႉပဵၼ်ပလွင်။ ၶၢင်ၵေႃႈမီးယူႇလႄႈ တီႈၼမ်ႉၽၵ်းၵႃ ဢေႃႈၶႃႈ ၸိူဝ်းၼႆႉၵႂႃႇၼေႃႈ။ ဢဝ်ၵွပ်ႈၼင်ႇၼၼ်လႄႈ ၸုမ်းသိုၵ်းတဢၢင်းပလွင် TNLA ၼႆႉ မၼ်းလႆႈတီႈလိၼ်ယဝ်ႉ။ ၼင်ႇႁိုဝ်တီႈလိၼ်မၼ်းတေမၼ်ႈၸေႇၼႆ မၼ်းတေႁဵတ်းသင်ၵေႃႈ မၼ်းတေႁဵတ်းဢႃႈ။ ၼိုင်ႈ တီႈလိၼ်ဢၼ်မၼ်းတေၵုမ်းၵဵဝ်ႇၼႆႉ ၼင်ႇႁိုဝ်တေမၼ်ႈၸႂ် လႆႈလႄးၶႅင်ႇလႄးၶႃ ၽႂ်ၵေႃႈတေလႄးဢႃႈ။ ပွင်ႇဝႃႈ လႆႈလႄးၶႄႇၵေႃႈတေလႄး လႆႈလႄးမၢၼ်ႈၵေႃႈတေလႄး။ ဢေႃႈ လႆႈၵွတ်ႇၶႃၶႄႇၵေႃႈတေၵွတ်ႇ လႆႈၵွတ်ႇၶႃမၢၼ်ႈၵေႃႈတေၵွတ်ႇဢႃႈ။ ယွၼ်ႉပိူဝ်ႈဝႃႈ မၼ်းလူဝ်ႇႁႂ်ႈတီႈလိၼ်ဢၼ်မၼ်းၵုမ်းၵမ်ဝႆႉၼႆႉ မၼ်ႈၵိုမ်း ၸေႇမႄးမၼ်ႈၵိုမ်း။ ဢေႃႈ ၼင်ႇႁိုဝ်ၼိုင်ႈ ၼင်ႇႁိုဝ်သိုၵ်းမၢၼ်ႈပေႃးတေဢမ်ႇမႃးပွႆႇမၢၵ်ႇသႂ်ႇ ၼင်ႇႁိုဝ်ၶဝ်ပေႃးတေႁွမ်ႁႅင်း ႁႂ်ႈၵေႃႇတင်ႈဢဵၼ်ႁႅင်းလႆႈ ႁႄႉၵေႃႈ ၵုမ်းပိုၼ်ႉတီႈၼႆႉႁႂ်ႈလႆႈ။ ၵွပ်ႈၼင်ႇၼၼ်လႄႈ ၼႂ်းသိုၵ်းတၢင်ႇဢၼ်ၵေႃႈ မိူၼ်ၼၼ်ၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ သိုၵ်းတၢင်ႇၸုမ်းၵေႃႈ ပိူဝ်ႈတႃႇတေလႆႈၵွင်ႈၵၢင်ႇၼႆၵေႃႈ ဢမ်ႇမီးသဵၼ်ႈတၢင်းလႆႈၼႆၵေႃႈ ၵႂႃႇၵွတ်ႇၶႃသိုၵ်းမၢၼ်ႈၼႆၵေႃႈ ဢဝ်သိုၵ်းမၢၼ်ႈၵမ်ႉထႅမ်ၼႆၵေႃႈ ၶိုၼ်းယုၵ်ႉဢဝ်ၵွင်ႈၵၢင်ႇၼႆႁႂ်ႈႁႅမ်ၶိုၼ်းၵႂႃႇလေႃႇတိုၵ်းတၢင်ႇၸၢဝ်းၶိူဝ်း တူဝ်ယၢင်ႇၼႂ်းမိူင်းတႆးပွတ်းၸၢၼ်း ထုင်ႉတွင်ႇၵျီးၸိူဝ်းၼႆႉၵေႃႈ PNO ၵေႃႈ ၵွတ်ႇၶႃသိုၵ်းမၢၼ်ႈၼႆၵေႃႈ ၵေႃႇတင်ႈတီႈလိၼ်ၶိုၼ်ႈမႃး ၵေႃႇတင်ႈၼႃႈလိၼ်ပူတ်းပွႆႇမႃး သၢင်ႈဢဵၼ်ႁႅင်းၶိုၼ်ႈမႃး ဢမ်ႇတွၼ်ႉယိုဝ်းသိုၵ်းမၢၼ်ႈႁႄႉပွၵ်ႈ လႄးၶႅင်ႇလႄးၶႃ ၵွတ်ႇၶႅင်ႇၵွတ်ႇၶႃ ၸုမ်းသိုၵ်းမၢၼ်ႈၼႆၵေႃႈ ၵေႃႇတင်ႈဢဵၼ်ႁႅင်း ၵေႃႇတင်ႈတီႈလိၼ် ၼင်ႇႁိုဝ်ယိူင်းမၢႆၵၢၼ်မိူင်းၶဝ်ပေႃးတေပဵၼ်။ ၵွပ်ႈၼၼ်ၼႆႉ သိုၵ်းလွႆ TNLA ဢၼ်လၢၵ်ႇလၢႆးၼႆႉၵေႃႈ တွၼ်ႈတႃႇၵူၼ်းႁဵတ်းၵၢၼ်မိူင်းၵၢၼ်သိုၵ်းၶဝ်တႄႉၵေႃႈ မၼ်းႁၼ်ပႅၵ်ႇလၢၵ်ႇႁၢင်ႈ မၼ်းႁၼ်ပႅၵ်ႇလၢၵ်ႇႁၢင်ႈ။ တွၼ်ႈတႃႇၵူၼ်းဢၼ်တိုၵ်ႉမႃးလုၵ်ႉၽိုၼ်ႉ ၶၢဝ်းတၢင်း 3-4 ပီ တူဝ်ထူပ်းၵၢၼ်မိူင်းၶဝ်ၵေႃႈ တိုၵ်ႉဢေႇၸိူဝ်းၼႆႉတႄႉၵေႃႈဝႃႈ ၼႆႉႁၵ်းလင်ၸိူဝ်ႉၸၢတ်ႈဢိူဝ်ႈသင်ဢိူဝ်ႈၼႆ ပိူဝ်ႈတႃႇမၼ်းတေမၼ်ႈၸႂ်ၼႆ မၼ်းႁဵတ်းသင်ၵေႃႈ မၼ်းတေႁဵတ်းဢဝ်ၼၼ်ႉၼႃႇ။ မၼ်းပဵၼ်မႃးၸိူင်ႉၼႆၶႃႈၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ပေႃးဝႃႈ လူင်ပွင်ၸိုင်ႈသိုၵ်းမႂ်ႇၼႆႉၼႆႉ ႁိုဝ်ၵေႃႈ မၼ်းပဵၼ်သိုၵ်းၵူၺ်း ၵူၺ်းၵႃႈ ဝၢႆးသေမၼ်းမႃးပဵၼ်လူင်ပွင်ၸိုင်ႈယဝ်ႉၼႆႉၼႆႉ မၼ်းၵေႃႈၶတ်းၸႂ် လုပ်ႈၼႃႈတႃၽွင် ၼင်ႇႁိုဝ်မၼ်းတေႁၢင်ႈလီၼၼ်ႉၶႃႈၼေႃႈ။ ၼႃႇ ဢီႈသင်လႃႇၼႆႉၼႆႉ ပေႃးၶႃႈမႃးတေၼႆႉ ပေႃးၶႃႈမႃးတေထၢမ်ဝႆႉၼႆႉ လုပ်ႈၼႃႈ လုပ်ႈႁၢင်ႈတႃ လုပ်ႈၼႃႈတႃၼႆႉ တႃၽွင်ၼႆႉၼႆႉ မၼ်းပဵၼ်ဢီႈသင်လႃႇၼႆႉ မႃးပွႆႇၵူၼ်းတူၵ်းၶွၵ်ႈၵၢၼ်မိူင်းၼၼ်ႉၶႃႈၼႃႇ ၽူႈၵုမ်းထတ်းၶႃႈ။ လွင်ႈၸိူဝ်းၼႆႉၼႆႉ မၼ်းတေၶႂ်ႈၼႄႁၢင်ႈမၼ်း ၼင်ႇႁိုဝ်မၼ်းတေႁၢင်ႈလီႁႃႉ ၼၼ်ႉၵေႃႈ မၼ်းမီးၸေႇတၼႃႇ မၼ်းႁဵတ်း မၼ်းတေတင်ႈၸႂ်ႁဵတ်းတႄႉၶႃႈ ၽူႈၵုမ်းထတ်းၶႃႈ လွင်ႈဢၼ်မၼ်းပွႆႇၵူၼ်းတူၵ်းၶွၵ်ႈၵၢၼ်မိူင်းၼႆႉၶႃႈ။ တေပႃးယူႇလၢႆၸိူဝ်ႉလၢႆယၢင်ႇယူႇၵႃႈ ၵူၺ်းၼႃႇ ၵၢၼ်ပွႆႇၼူၵ်ႉပွႆႇၼူဢႃႈ ပွႆႇၵူၼ်းတူၵ်းၶွၵ်ႈဢႃႈ ၸိူဝ်းၼႆႉၼႆႉ မၼ်းပဵၼ်ၾိင်ႈယၢမ်ႈၵူၼ်းမိူင်းမၢၼ်ႈ လွႆးၶေႃႉလွႆးၵဵဝ်ႇၼေႃႈ။ ဢေႃႈ ပိူဝ်ႈတႃႇႁဝ်းတေလီၵႂႃႇတၢင်းၼႃႈၼႆႉ ႁဝ်းပွႆႇပၼ်ၵူၼ်းတုၵ်ႉၵူၼ်းယၢၵ်ႈ သတ်းတုၵ်ႉသတ်းယၢၵ်ႈၶဝ် ဢၼ်ၵမ်ၵိၼ်းဝႆႉၼႆႉ ၶဝ်ၵေႃႈႁဵတ်းမႃးၵူႈပီၶႃႈၼႄႇ။ ဢေႃႈၶႃႈ ပိူၼ်ႈၸိူင်ႉၼင်ႇဢၼ်ၶဝ်ပွႆႇၼႆႉ ၼိုင်ႈ ဝၼ်းလွတ်ႈလႅဝ်းသဝ်းၶေႃ ပွႆႇဝၼ်းလွတ်ႈလႅဝ်းသဝ်းၶေႃၵေႃႈ ပွႆႇမႃးဢူႈၼႃႇ။ ဢေႃႈၶႃႈ ဢေႃႈၶႃႈ။ သွင် ပွႆႇဝၼ်းပီမႂ်ႇ။ သၢမ် ပွႆႇဝၼ်းဢွၵ်ႇဝႃႇသႃ ဝၼ်းၸွတ်ႇ။ ဢေႃႈၶႃႈ ဢေႃႈၶႃႈ။ ဝၼ်းဢွၵ်ႇဝႃႇသႃၼႆႉ ဢွၵ်ႇဝႃႇဢွၵ်ႇသႃယဝ်ႉၼႆႉ ႁဝ်းၵေႃႈပွႆႇပၼ် ၵူၼ်းတုၵ်ႉၵူၼ်းယၢၵ်ႈၶဝ် ပွႆႇပၼ် သတ်းတုၵ်ႉသတ်းယၢၵ်ႈၶဝ်ၸိူဝ်းၼႆႉ ဢၼ်ၼႆႉပဵၼ်ၾိင်ႈယၢမ်ႈၵူၼ်းမိူင်းမၢၼ်ႈ ယုမ်ႇယမ်ၵၢၼ်လွႆးၶေႃႉလွႆးၵဵဝ်ႇ။ ဢေႃႈၶႃႈ။ ၼၼ်ႉၼႃႇ။ ၵူၺ်းၼႃႇ ပေႃးႁဝ်းၶႃႈမႃးတူၺ်းၼႆႉ ဢၼ်ပွႆႇပၼ်ၼႆႉ မၼ်းပႃးဢၼ်လမ်ႇလွင်ႈမၼ်းၵႃႈႁိုဝ်ၼႆၼၼ်ႉၼႃႇ။ တင်ႈတႄႇၸုမ်းသိုၵ်းမၢၼ်ႈယိုတ်းဢႃႇၼႃႇမႃးၼႆႉ ၶၢဝ်းတၢင်း 5 ပီပၢႆၼႆႉ ဢၼ်ၶဝ်တီႉဝႆႉၵူၼ်းတူၵ်းၶွၵ်ႈၵၢၼ်မိူင်းၼႆႉ 30,000 ပၢႆဢႃႈ။ ၼႂ်းၼင်ႇ 30,000 ပၢႆၼႆႉ မွၵ်ႈ 20,000 ၼႆႉ ယင်းပႆႇတတ်းသိၼ်တြႃး တိုၵ်ႉယူႇၼႂ်းၶၵ်ႉတွၼ်ႈၵုမ်းတူဝ်ဝႆႉၵႄႈ။ ဢေႃႈ ၵိုတ်းယူႇ 10,000 ပၢႆၼႆႉ တႅပ်းတတ်းႁႂ်ႈၵေႃႈ ယဵတ်ႈၶွၵ်ႈဝႆႉဢႃႈ။ ဢေႃႈၶႃႈ။ ဢၼ်ပွႆႇမႃးၼႆႉ 380 ပၢႆ ၼႂ်းၵူၼ်းတူၵ်းၶွၵ်ႈ 4,000 ဢေႃႈ ဢၼ်ၶဝ်ပွႆႇၵူၼ်းတူၵ်းၶွၵ်ႈၼႆႉ 4,800 ပၢႆ။ ဢေႃႈၶႃႈ။ 4,893 ၵေႃႉ မွၵ်ႈၼၼ်ႉၼႃႇ။ ဢေႃႈ ဢေႃႈ ဢၼ်ပႃးၵူၼ်းတူၵ်းၶွၵ်ႈၵၢၼ်မိူင်းၼႆႉ 380 ၵေႃႉပၢႆၵႄႈ 387 ၵေႃႉ ၵေႃႈမူတ်း။ ဢေႃႈၶႃႈ ဢေႃႈၶႃႈ။ ဢၼ်ၶဝ်ပွႆႇပၼ်ၼႆႉ မၼ်းဢိတ်းငႆႈၼႆႉ။ ဢေႃႈၶႃႈ ပေႃးဝႃႈႁဝ်းၶႃႈလၢတ်ႈမိူဝ်ႈၵႆႈၼႆႉ ၵူၼ်းတူၵ်းၶွၵ်ႈၵၢၼ်မိူင်း ဢၼ်ၶဝ်မၢပ်ႇၼႄဝႃႈ ပေႃးဝႃႈၵၢၼ်မိူင်းၼႆႉ မၼ်းၸႂ်ႈတၢင်းၽိတ်း ဢၼ်ႁၢင်ႈၼႆႉ ဢၼ်မိူၼ်ၸိူင်ႉၼင်ႇ ၶီႈလၵ်ႉၵူၼ်းၸူၼ်ၼႃႇၼေႃႈ။ ၵၢၼ်မိူင်းဢၼ်ဝႃႈၼႆႉ မၼ်းႁဵတ်းၸွမ်းလွင်ႈယုမ်ႇယမ်ၸဝ်ႈၵဝ်ႇလႄႈ။ ဢေႃႈၶႃႈ။ ဢၼ်ၼႆႉ ပွင်ႇဝႃႈ ပေႃးဝႃႈႁဵတ်းၸွမ်းလွင်ႈယုမ်ႇယမ်ၸဝ်ႈၵဝ်ႇၼႆႉ ႁမ်ႉၵႂႃႇၶတ်းၶႃၶဝ် ၵႂႃႇၶတ်းဢႃႇၼႃႇၶဝ် ၵႂႃႇၶတ်းတၢင်ႇၶဝ် ၵႂႃႇဢီးတၢင်ႇၶဝ် မၼ်းပဵၼ်ၸိူင်ႉၼႆလႄႈ ၺွပ်းယဵတ်ႈၶွၵ်ႈဢႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ တၵ်းတေလႆႈပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်း လွၼ်ႉလွၼ်ႉ တင်းသဵင်ႈတင်းမူတ်း ၼႆ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်းၶဝ်ၼႆႉ ၸုမ်းပႃႇတီႇၵၢၼ်မိူင်းၼႆႉ ၵူႈမိူင်းမိူင်းၼႆႉ ဢွၼ်ၵၼ်တုၵ်းယွၼ်းမႃးတႃႇသေႇ။ ၵူၺ်းၵႃႈ ဢၼ်ပွႆႇပၼ်ၵမ်းၼႆႉၼႆႉ ဢၼ်သုင်သုတ်းၼႆႉ ပႃးၸွမ်ၸိုင်ႈၵဝ်ႇ ဢူးဝိၼ်းမိၼ်ႉ ဢၼ်ၶဝ်ၸွမ်ၸိုင်ႈ ဢၼ်တိုၵ်ႉမီးဢႃႇၼႃႇယူႇ ၽွင်းပၢင်လိူၵ်ႈတင်ႈ 2015 ႁႂ်ႈပဵၼ်လူင်ပွင်ၸိုင်ႈမႃး 2015 တေႃႇထိုင် 2020 ၼၼ်ႉၼႃႇ။ ဢေႃႈၶႃႈ။ ၸွမ်ၸိုင်ႈဢူးဝိၼ်းမိၼ်ႉ လွတ်ႈဢွၵ်ႇမႃး ၽွင်းလူင်ၵေႃႈလွတ်ႈဢွၵ်ႇမႃး ၽွင်းလူင်ပႃႇတီႇၼူၵ်ႉယုင်းၵေႃႈ လွတ်ႈဢွၵ်ႇမႃး သီႇႁႃႈၵေႃႉ တင်းၸွမ်ၸိုင်ႈႁႄႉ။ ၵူၺ်းၼႃႇ တေႃႇဢွင်ႇသၢၼ်းသုၵျီႇၼႆႉ တၢႆႁိုဝ်လိပ်းႁိုဝ်ၼႆ ၽႂ်ဢမ်ႇႁူႉၼႃႇ တေႃႈလဵဝ်ၼႆႉ။ ဢေႃႈၶႃႈ။ ၵမ်ႈၽွင်ႈၵေႃႈဝႃႈတၢႆယဝ်ႉၼႆ။ ဢၼ်ၼႆႉ ႁဝ်းၶႃႈၵေႃႈဢမ်ႇၸၢင်ႈဝႃႈၼေႃႈ တၢႆႁိုဝ်လိပ်းႁိုဝ်ဢမ်ႇႁူႉ ယွၼ်ႉပိူဝ်ႈဝႃႈ မၢၼ်ႈတေႃႇမၢၼ်ႈၵေႃႈ ၶဝ်မိူၵ်ႈတေႃႇၵၼ်ၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈ 1962 ယိုတ်းဢႃႇၼႃႇၸဝ်ႈၾႃႉတႆးႁဝ်းၼႆႉၵေႃႈ တီႉဢဝ်ၸဝ်ႈၾႃႉတႆးႁဝ်း ပဵၼ်ၸဝ်ႈပဵၼ်ၸွမ်ၼႃႇ ယဵတ်ႈၶွၵ်ႈၼင်ႇၼူၵ်ႉၼင်ႇၼူႁေၵေႃႈ ဢၼ်ဢဝ်ၵႂႃႇႁၢႆပႅတ်ႈ ၸွမ်းတႃႈၸွမ်းတၢင်း ႁၢႆပႅတ်ႈတီႈလႂ် ဢမ်ႇႁူႉ။ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ ဢၼ်ၸဝ်ႈၾႃႉ ၸဝ်ႈၸႃႇသႅင် မိူင်းသီႇပေႃႉၼႆႉ မိူဝ်ႈၽွင်းမႃးၶိုၼ်ႈပၢင်ၵုမ်တီႈတွင်ႇၵျီးႁေၵေႃႈ ၺႃးတီႉတီႈပတ်ႉထူးႁေၵေႃႈ ဢဝ်ႁၢႆၵႂႃႇပႅတ်ႈၵူၺ်းၼႃႇ။ ဢေႃႈၶႃႈ။ တူၵ်းၶွၵ်ႈၵႃႈလႂ် ၽႂ်ဢမ်ႇႁူႉႁေ တေႃႇထိုင်ပေႃးတၢႆ တေႃႇထိုင်တေႃႈလဵဝ် ၽႂ်ဢမ်ႇႁူႉလူး။ လုၵ်ႈမေးမၼ်းၸဝ်ႈၵေႃႈ ၽႂ်ဢမ်ႇႁူႉဝႃႈ မၼ်းၵႂႃႇမီးတီႈလႂ် မၼ်းၵႂႃႇတၢႆတီႈလႂ်။ တေႃႇဢွင်ႇသၢၼ်းသူႉၵျီႇၼႆႉၵေႃႈ ပေႃးဢဝ်လုၵ်ႈၸၢႆးမၼ်းဝႃႈတႄႉၵေႃႈ ၼႄပၼ်တူဝ်ၽွင်ႈ လွင်ႈဝႃႈမႄႈၶႃႈဢမ်ႇတၢႆၼၼ်ႉ။ လုၵ်ႈၸၢႆးတေႃႇဢွင်ႇသၢၼ်းသူႉၵျီႇ ၵိမ်ႇဢႄးရိတ်ႉၼႆႉၼၼ်ႉၼႃႇ ၵူဝ်ႇထဵင်ႇလိၼ်းၼႆႉၼၼ်ႉ တုၵ်းယွၼ်းႁႂ်ႈပိူၼ်ႈၼႄပၼ်သၢၵ်ႈသေႇဝႃႈ မႄႈမၼ်းတိုၵ်ႉမီးသၢႆၸႂ်ယူႇၼႆၼၼ်ႉ တုၵ်းယွၼ်းဢႃႈ။ မၢင်ၽဝ်ႇ မၢၵ်ႇႁူဝ်ၸႂ်ပီႈႁိ ၼွင်ႉၽွတ်ႈၼႂ်းၵႄႈလုၵ်ႈတင်းမႄႈၼႆႉ လႆႈႁပ်ႉသၼ်ယႃးဝႃႈ မႄႈတၢႆယဝ်ႉႁိုဝ်ၼႆ ႁဝ်းဢမ်ႇၸၢင်ႈဝႃႈၼေႃႈ။ ဢေႃႈၶႃႈ။ မၼ်းၵေႃႈတုၵ်းယွၼ်းဝႃႈ ပွႆႇပၼ် ၼႄပၼ်ၽွင်ႈ လွင်ႈဝႃႈမႄႈၶႃႈဢမ်ႇတၢႆၼႆၼႆႉ မၼ်းတိုၼ်းဝႃႈမႄႈမၼ်း ၼႄတၵ်းတုၵ်းယွၼ်းၶေႃႈလဵဝ်တႄႉ ၼႄပၼ်ဝႃႈ လွင်ႈမႄႈၶႃႈဢမ်ႇတၢႆၽွင်ႈ။ ၶႄႈထၢင်ႇတၢႆယဝ်ႉႁိုဝ်ၵေႃႈ ဢမ်ႇပဵၼ် ဢမ်ႇၸၢင်ႈဝႃႈ။ ဢေႃႈၶႃႈ။ တၢႆယဝ်ႉႁိုဝ်ၼႆၵေႃႈ ဢမ်ႇၸၢင်ႈဝႃႈ။ ဢေႃႈၶႃႈ။ ၵူၺ်းၵႃႈ မိူဝ်ႈၶမ်ႈဢၼ်ၶဝ်ပွႆႇ ၵူၼ်းတူၵ်းၶွၵ်ႈၵၢၼ်မိူင်း မိူဝ်ႈဝၼ်းထီႉ 17 ၼၼ်ႉတႄႉၵေႃႈ ၵူၼ်းတင်းလၢႆတႄႉၵေႃႈ မုင်ႈမွင်းဝႃႈ မီးၶၢဝ်ႇလိုဝ်းဝႃႈ တေႃႇဢွင်ႇသၢၼ်းသူႉၵျီႇၵေႃႈ တေဢွၵ်ႇမႃးၼႆ ဢွၼ်ၵၼ်ၵႂႃႇပႂ်ႉႁပ်ႉတွၼ်ႈ တီႈႁိူၼ်းမၼ်း 54 သဵၼ်ႈတၢင်း တႅၵ်ႉၵသူဝ်ႇယႂ်ႇတႃႇ ၼႂ်းတီႈဝဵင်းတႃႈၵုင်ႈၼႆၵေႃႈ ပႂ်ႉႁပ်ႉတွၼ်ႈၼေႃႈ။ ဢၼ်ၼိုင်ႈ ၽူႈၸွပ်ႇၶၢဝ်ႇၶဝ်ၵေႃႈ ပေႃးမႃးၸွပ်ႇၶၢဝ်ႇဝႃႈ ၼႆႉ ၽူႈၸွပ်ႇၶၢဝ်ႇၵေႃႈ မႃးဢဝ်ၶၢဝ်ႇ ၶႄႈတေလွတ်ႈမႃးတႄႉယဝ်ႉၼႆၵေႃႈ ဢွၼ်ၵၼ်မုင်ႈမွင်း ၵူၺ်းၵႃႈ တေႃႇထိုင်တေႃႈလဵဝ်ၵေႃႈ ဢမ်ႇလွတ်ႈဢွၵ်ႇမႃး။ ဢၼ်ၵူၼ်းမိူင်းတင်းလၢႆမုင်ႈမွင်းၼႆႉ ပဵၼ်တေႃႇဢွင်ႇသၢၼ်းသူႉၵျီႇၼႃႇ။ ဢေႃႈၶႃႈ။ ၵွပ်ႈသင်လႄႈ ဢမ်ႇပွႆႇပၼ်လႃႇ။ ၵူၺ်းၼႃႇ ပေႃးႁဝ်းၶႃႈမႃးတူၺ်းၼႆ မိူဝ်ႈပၢင်လိူၵ်ႈတင်ႈ 2010 ႁေ ဢူးတဵင်းသဵင်ႇ ပဵၼ်မႃးၸွမ်ၸိုင်ႈယဝ်ႉၼႆ ၶဝ်ၵေႃႈပွႆႇၵူၼ်းတူၵ်းၶွၵ်ႈမိူၼ်ၼႆ။ ဢေႃႈၶႃႈ။ ၶဝ်ပွႆႇၵူၼ်းတူၵ်းၶွၵ်ႈၼႆ ပေႃးဝႃႈပီ 2012 ပီ 2011 ၼေႃႈ ပီ 2011 ပဵၼ်တင်ႈလူင်ပွင်ၸိုင်ႈမႂ်ႇလႆႈယဝ်ႉၼႆၵေႃႈ ဢူးတဵင်းသဵင်ႇ ၶိုၼ်ႈပဵၼ်တမ်ႇမတႃႉၼႆၵေႃႈ ၸိူင်ႉၼင်ႇဝၼ်းထီႉ 17 ၼႆႉ မိူဝ်ႈပီ 2011 ၼၼ်ႉ ပွႆႇတေႃႇဢွင်ႇသၢၼ်းသူႉၵျီႇ။ ဢေႃႈ ဢေႃႈၶႃႈ။ ၵူၺ်းၼႃႇ ၽူႈၼမ်းတႆးႁဝ်း ဢၼ်တူၵ်းၶွၵ်ႈၼၼ်ႉ ဢမ်ႇပွႆႇပၼ်ၼေႃႈ။ ၽႂ်ၵေႃႈ ဢွၼ်ၵၼ်တုၵ်းယွၼ်းဝႃႈ ပွႆႇပၼ်ၽူႈၼမ်းတႆးႁဝ်းလႄႈ ဢၼ်တူၵ်းၶွၵ်ႈ ပွႆႇပၼ်ၽူႈၼမ်းတႆးႁဝ်းလႄႈ ဢၼ်တူၵ်းၶွၵ်ႈၼႆၼႃႇ။ ၵမ်းၼႆႉ ၸဝ်ႈသိူဝ်ထႅၼ်းၼႆႉ ၵႂႃႇပွႆႇဝၼ်းဢွၵ်ႇဝႃႇ ၼႂ်းပီၼၼ်ႉ။ ဢေႃႈၶႃႈ။ ထႅင်ႈၵမ်းၼိုင်ႈမႃး ဝၼ်းလွတ်ႈလႅဝ်းသဝ်းၶေႃ တွင်ႈပွႆႇပၼ်ၸဝ်ႈၶုၼ်ထုၼ်းဢူး။ ဢေႃႈ။ ၵွပ်ႈၼၼ်လႄႈ ဝၼ်းၼၼ်ႉ ပွႆႇၵူၼ်းတူၵ်းၶွၵ်ႈၵေႃႈ မၼ်းၵေႃႈပွႆႇႁဵတ်းၼႆၼႆႉ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵွပ်ႈၼၼ်လႄႈ သင်ၸိူဝ်ႉဝႃႈ တေႃႇဢွင်ႇသၢၼ်းသူႉၵျီႇ မီးသၢႆၸႂ်ယူႇၼႆၵေႃႈ ၶဝ်ၵေႃႈတိုၵ်ႉတေတဵမ်ဝႆႉ တႃႇတေသဵတ်ႈၵႃႈသဵတ်ႈႁူဝ် ၼႂ်းလွၵ်းၵၢၼ်မိူင်းႁေၵေႃႈ ၶႄႈတေပွႆႇၼႂ်းလိူၼ် ဝၼ်းၵျွတ်ႈ ဝၼ်းဢွၵ်ႇဝႃႇသႃႇပီၼႆႉႁိုဝ် ၵေႃႈၸၢင်ႈပဵၼ်လႆႈၼၼ်ႉၼႃႇ။ ဢေႃႈၶႃႈ။ ၵွပ်ႈၼင်ႇၼၼ်လႄႈ လွင်ႈပွႆႇၵူၼ်းတူၵ်းၶွၵ်ႈၵၼ်ဝႃႈၼၼ်ႉၼႆႉ ပဵၼ်ၼႃႈလိူမ်ႈၵိူမ်ႈ ယၢင်ႇဢဝ်ၽွင်ငႃး ဢွႆၼႃႈၶဝ်ႈမုၼ်း ပဵၼ်ၽၵ်းမီႇၽၵ်းၵီႈ ဢွႆၼိူဝ်ဝၢၼ်ႇၶဝ်ႈသွႆး ၼႂ်းလွၵ်းၵၢၼ်မိူင်းႁိုဝ်ၼႆ ၵေႃႈပဵၼ်လႆႈၵူႈဢၼ်ၼေႃႈ။ ၵူၺ်းၵႃႈ တၢင်းယုမ်ႇယမ်မၢၼ်ႈၼႆႉတႄႉၵေႃႈ ၶဝ်ဝႃႈ ပေႃးပွႆႇပၼ် ၵူၼ်းဢၼ်ၺႃးၶင်ၺႃးတီႉ သတ်းဢၼ်ၺႃးၶင်ၺႃးတီႉ ၸိူဝ်းၼၼ်ႉၼႆ မၼ်းပဵၼ်ၵၢၼ်လွႆးၶေႃးလူင် တႃႇတေသိုပ်ႇသၢတ်ႈ တႃႇသၢႆၸႂ်ၸဝ်ႈၵဝ်ႇ တေႁိူဝ်ႈႁိူင်းလွတ်ႈလႅဝ်းၵႂႃႇတၢင်းၼႃႈၼၼ်ႉ။ ဢေႃႈ။ ၼၼ်ႉၵူၺ်းၶႃႈ။ ဢေႃႈၶႃႈ ဢေႃႈၶႃႈ မီးၸိူင်ႉၼၼ်ၶႃႈ မၼ်းၼၼ်ႉ။ ဢေႃႈၶႃႈ ၽူႈၵုမ်းထတ်းႁဝ်းၶႃႈ ပေႃးၸိူင်ႉၼႆၼႆႉ ပေႃးဝႃႈႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမီးမႃး လူင်ပွင်ၸိုင်ႈသိုၵ်းမႂ်ႇၼႆၼႆႉ ပေႃးမႃးတူၺ်းၶၢဝ်းတၢင်းၼႃႈ ၵၢၼ်လုၵ်ႉၽိုၼ်ႉဝႃႈ ၵၢၼ်သုၼ်ႇလႆႈသုၼ်ႇပဵၼ်ၶွင် ဢၼ်ၼၼ်ႉ ၸၢဝ်းၶိူဝ်းဢၼ်မီးယူႇ ၸွမ်းၸိူဝ်းၼႆႉၼႆႉ မၼ်းတေၸၢင်ႈပဵၼ်သင်ၵႂႃႇၶႃႈ ၽူႈၵုမ်းထတ်းႁဝ်းၶႃႈ မိူဝ်ႈၼႃႈႁဝ်းၶႃႈ။ မိူဝ်ႈပီ 2010 သိုၵ်းမၢၼ်ႈလၢႆႈပဵၼ်သိုၵ်းၵူၼ်းမိူင်းႁေၵေႃႈ ပဵၼ်မႃးၸွမ်ၸိုင်ႈဢူးတဵင်းသဵင်ႇ ပဵၼ်မႃးလူင်ပွင်ၸိုင်ႈ သၢင်ႇသီႈ ဢူးတဵင်းသဵင်ႇၶဝ်ၼၼ်ႉ။ ဢေႃႈၶႃႈ။ ပေႃးဝႃႈပီ 2011 ၼႆၵေႃႈ လိူၵ်ႈတင်ႈပီ 2010 ၼႃႇၼေႃႈ။ ပီ 2011 ၶၢဝ်းၼႆႉၵေႃႈ တင်ႈလူင်ပွင်ၸိုင်ႈမႂ်ႇယဝ်ႉၼႃႇၼေႃႈ။ ဢေႃႈၶႃႈ။ ပီ 2011 ၶၢဝ်းတၢင်း ၶၢဝ်းယၢမ်းလိူၼ်ဢေႃးၵၢတ်ႉ လိူၼ်ထီႉ 8 ဢင်းၵိတ်ႉ ဝၼ်းထီႉ 18 ၼႆႉ ဢေႃႈ။ ၸွမ်ၸိုင်ႈဢူးတဵင်းသဵင်ႇၼႆႉ မႃးပိုၼ်ၽၢဝ်ႇဝႃႈ ႁပ်ႉတွၼ်ႈၵူၼ်းၸိူဝ်းဢၼ်ၵတ်ႉၶႅၼ်ႇႁေ ၵႂႃႇမီးၼွၵ်ႈမိူင်းတင်းသဵင်ႈၼႆႉ ယိုၼ်ႈမိုဝ်းႁပ်ႉတွၼ်ႈၶိုၼ်းၵူႈၵေႃႉၶႃႈ။ ပွၵ်ႈမႃးႁိူၼ်း မီးတူတ်ႈမီးတၢမ်ႇသင်ၵေႃႈ တေပွႆႇပၼ်မူတ်း၊ မီးတူတ်ႈမီးတၢမ်ႇသင်ၵေႃႈ တေပွႆႇပၼ်မူတ်း ႁေၵေႃႈ ယိုၼ်ႈမိုဝ်းႁပ်ႉၵူၼ်းၶဝ်ႈမိူင်းဢႃႈ။ ပေႃးဝႃႈ ယိုၼ်ႈမိုဝ်းႁပ်ႉၵူၼ်းၶဝ်ႈမိူင်းယဝ်ႉၼႆၵေႃႈ ၶပ်ႉတၢမ်းမႃးၵေႃႈ ပႃးဢီႈသင်လႃႇၼႆ ယိုၼ်ႈမိုဝ်းတႃႇတေၵိုတ်းတိုၵ်းဢႃႈ။ ၸိူဝ်းဢၼ်ယိပ်းၵွင်ႈၵၢင်ႇတင်းသဵင်ႈၵေႃႈ မႃးလႄႈ ႁဝ်းၵေႃႇသၢင်ႈလွင်ႈငမ်းယဵၼ်ၼႆ။ ၼႂ်းပီ 2011 ၼၼ်ႉၵူၺ်း ပီယင်းပႆႇသဵင်ႈၼႃႇ RCSS တင်း ၸုမ်းဢူးဢွင်ႇမိၼ်းၶဝ် ဢၼ်ပဵၼ် ၼၢႆးၼႃႈပွႆးၸႃး ႁဵတ်းၵၢၼ်ငမ်းယဵၼ်ၽွင်းၼၼ်ႉၼႆ ပေႃးမႃးႁူပ်ႉၵၼ် တီႈလႅၼ်လိၼ်တႆး တၢင်းသၢမ်ၸဵင်ႇၶမ်းႁေၵေႃႈ ပေႃးလႆႈၸႂ်တႃႇတေၵိုတ်းတိုၵ်း ဢဝ်ယဝ်ႉၶႃႈလူး။ ဢေႃႈ ဢေႃႈၶႃႈ။ ၵွပ်ႈၼင်ႇၼၼ်လႄႈ ပေႃးဝႃႈသိုပ်ႇတၢမ်းမႃးၼႆၵေႃႈ ၵူႈမိူင်းမိူင်းၼႆႉ မႃးၵမ်ႉထႅမ်ဢႃႈ EU ၶဝ်ၼႆႉ UN ၶဝ်ၼႆႉ ဢႃႇသီႇယၼ်ႇၼႆႉ ဢွၼ်ၵၼ်မႃးၵမ်ႉထႅမ် တႃႇတေပဵၼ်မႃးပၢင်ငမ်းယဵၼ်ၼႃႇ မိူဝ်ႈၽွင်းၼင်ႇၼၼ်။ ဢေႃႈၶႃႈ။ ပေႃးယဝ်ႉ ငိုၼ်းၵေႃႈ ထွၵ်ႇပၼ် သႂ်ႇပၼ် ၵမ်ႉထႅမ်ပၼ် ႁႂ်ႈပဵၼ်မႃးပၢင်ၵုမ်လူင် ပၢင်လူင်ၵမ်းထီႉၼိုင်ႈ ၵမ်းထီႉသွင်ၼႆႉ ဢၼ်ၶဝ်ႁဵတ်းမႃး တိၵ်းတိၵ်း ၸိူဝ်းၼၼ်ႉၼႆႉ။ ဢေႃႈၶႃႈ ဢေႃႈၶႃႈ။ ပဵၼ်မႃးၼႆႉ ငိုၼ်းဢၼ်ၸႂ်ႉၸၢႆႇ တၢင်ႇငမ်းယဵၼ်ၼႆႉ လူၼ်ႉလူၼ်ႉလိူဝ်လိူဝ် မိူဝ်ႈၽွင်းၼင်ႇၼၼ်။ ဢၼ်ၼႆႉမၼ်းပွင်ႇဝႃႈ မိူင်းဝၼ်းတူၵ်းၶဝ်ၵေႃႈ မႃးၸွႆႈထႅမ်ႁႅင်းၼၼ်ႉၼႃႇ။ မိူၼ်ၸိူင်ႉၼင်ႇ ၽႂ်မႃးၸွႆႈထႅမ်လၢႆလၢႆၼႆ တူၺ်းတီႈသဝ်လၵ်းငမ်းယဵၼ် တီႈၼႃးဝၢၼ်ႈမိူင်းပၼ်ႇၼၼ်ႉၶႃႈလႄႈ။ မီး EU ၼႆႉ မီးလၢႆမၢႆမိူင်းၶႃႈလူး။ ဢေႃႈၶႃႈ ဢေႃႈၶႃႈ။ မႃးၶဝ်ႈႁူမ်ႈပႃးၸိုင် ၸပၢၼ်ႇၶဝ်ၼႆႉ ၸိူဝ်းၼႆႉၼၼ်ႉၼႃႇၼေႃႈ။ ၵွပ်ႈၼင်ႇၼၼ်လႄႈ ဢၼ်ပဵၼ်မႃးလူင်ပွင်ၸိုင်ႈၵမ်းၼႆႉၼႆႉ မိူဝ်ႈၵႆႈႁဝ်းဝႃႈ ယွၼ်ႉၶႄႇလႄႈ ပဵၼ်မႃးပၢင်လိူၵ်ႈတင်ႈ၊ ယွၼ်ႉၶႄႇလႄႈ မီးမႃးသၽႃးပႃႇလီႇမၢၼ်ႇ၊ ယွၼ်ႉၶႄႇလႄႈ မီးမႃးလူင်ပွင်ၸိုင်ႈမႂ်ႇ၊ ယွၼ်ႉၶႄႇလႄႈ မိၼ်းဢွင်ႇလၢႆႇ ပဵၼ်ၸွမ်ၸိုင်ႈယဝ်ႉ။ ၵမ်းၼႆႉ ယွၼ်ႉၶႄႇလႄႈ တေမီးမႃးပၢင်ငမ်းယဵၼ်ထႅင်ႈၵမ်းၼိုင်ႈၼႆႉ။ ပေႃးဝႃႈပၢင်ငမ်းယဵၼ်ၵမ်းၼႆႉၼႆႉ မၼ်းဢမ်ႇၸႂ်ႈပၢင်ငမ်းယဵၼ် ဢၼ်ႁဵတ်းမႃးၸိူင်ႉၼင်ႇၵူႈပွၵ်ႈဢႃႈ။ မိူဝ်ႈၵႆႈ ႁဝ်းလၢတ်ႈၵႂႃႇဝႃႈ ဝႃႉမိူင်းလႃး TNLA သိုၵ်းလွႆ TNLA ၵမ်ႉထႅမ်ႁၼ်လီဝႃႈ ဢူးမိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈၼႆ ႁၼ်လီ ၵမ်ႉထႅမ်ၸိူင်ႉၼႆၼႃႇ။ ၵွပ်ႈၼၼ်လႄႈ သင်ၸိူဝ်ႉဝႃႈ ႁွင်ႉလွင်ႈငမ်းယဵၼ်မႃးတႄႉတႄႉ တေႁဵတ်းဢဝ်ၼႆ ၸုမ်းဢူၺ်းလီသိုၵ်းပွတ်းႁွင်ႇ ၸဵတ်းၸုမ်းၼႆႉ တီႈဢေႇသုတ်းမၼ်း သၢမ်ၸုမ်းဢၼ်ယႂ်ႇမိူဝ်ႈၵႆႈၼႆႉ ၸၢင်ႈမႃးလူင်းလၢႆးမိုဝ်း NCA ယဝ်ႉ။ ၵူဝ်းၵၢင်ႉၵေႃႈ တေၸၢင်ႈပႃးသီႇၸုမ်း။ ဢၼ်တေၵိုတ်းၼႆႉလႄႈ ၶၢင် SSPP၊ ၶၢင်ၵေႃႈ မၼ်းမီးပေႃႇလသီႇၸုၵ်းမၼ်ႈႁင်းၵူၺ်း၊ SSPP ၵေႃႈ လွၵ်းၸုၵ်းၵၢၼ်မိူင်းၵေႃႈ မၼ်းၵေႃႈမီးႁင်းၵူၺ်းမၼ်း။ ႁဵတ်းသင်လႄႈ ႁဝ်းဝႃႈပႃး SSPP တေလူင်းဢမ်ႇလူင်းလႃႇၼႆ SSPP ၼႆႉ မိူဝ်ႈပီ 2015 မိူဝ်ႈပိူၼ်ႈလူင်းလၢႆးမိုဝ်းၵိုတ်းတိုၵ်းတူဝ်ႈမိူင်းၼၼ်ႉ ၶဝ်ႈပႃးၼႂ်း UNFC ဝႆႉၼႃႇ။ ၶဝ်ႈပႃးၼႂ်း UNFC ဝႆႉၼႆၵေႃႈ ၵွၼ်ႇၼႃႈၼၼ်ႉၵေႃႈၼေႃႈ ၶဝ်ႈပႃးၼႂ်း UNFC ၵေႃႈ ႁၢင်ႈႁႅၼ်းတႃႇတေပဵၼ်မႃးပၢင် NCA ႁၢင်ႈႁႅၼ်းလိၵ်ႈၵိၼ်ၵႅၼ်ႇ NCA ၸိူဝ်းၼႆႉ ၶဝ်ႁၢင်ႈႁႅၼ်းမႃးတင်ႈတႄႇပီ တင်ႈတႄႇဢူးတဵင်းသဵင်ယိၼ်းမိုဝ်းၼႃႇၼေႃႈ။ ပေႃးဝႃႈပီ 2015 မႃးလူင်းလၢႆးမိုဝ်း NCA ယဝ်ႉၼႆ ၶဝ်ၵေႃႈလၢတ်ႈဝႃႈႁင်လႃႇၼႆ ၶဝ်ၵေႃႈလၢတ်ႈဝႃႈ ႁႂ်ႈပႃးၵူႈမူႇၵူႈၸုမ်း ယႃႇဝဵၼ်ႉဝႆႉၽႂ် ႁႂ်ႈလူင်းလၢႆးမိုဝ်း ၵိုတ်းတိုၵ်းတူဝ်ႈမိူင်းၸွမ်းၵၼ်တင်းမူတ်း။ သိုၵ်းမၢၼ်ႈႁဝ်းဝႃႈ ႁဝ်းယင်းဢမ်ႇလႆႈပိုတ်ႇၼႃႈသိုၵ်းတေႃႇသိုၵ်းၶႄႇၵူဝ်းၵၢင်ႉ တင်းသိုၵ်းလွႆႁင်ၵႃႈႁိုဝ် တေႁႂ်ႈႁွင်ႉပႃးၶဝ်ၼႆ ပွႆႇဝႆႉၼႃႇ။ ပွႆႇဝႆႉပဵၼ်ၸိူဝ်ႉၾႆး ႁႂ်ႈလုၵ်ႉမိူင်းတႆးပွတ်းႁွင်ႇၼၼ်ႉၼႃႇ။ ယွၼ်ႉပိူဝ်ႈၸုမ်းသိုၵ်းမၢၼ်ႈပွႆႇဝႆႉ လႅၵ်ႈ ယႅၵ်ႈၼႃႈလဵၵ်ႉၼႃႈယႂ်ႇ မိူဝ်ႈၽွင်းၼင်ႇၼၼ်ႁေၵေႃႈ ဢမ်ႇပၼ်သိုၵ်းၶႄႇၵူဝ်းၵၢင်ႉ ဢမ်ႇပၼ်သိုၵ်းတဢၢင်းပလွင် TNLA ဢမ်ႇပၼ်သိုၵ်း AA မႃးလူင်းလၢႆးမိုဝ်းၵိုတ်းတိုၵ်းဢႃႈ။ ဢဝ်ပဵၼ်ၸိူဝ်ႉၾႆးလူင်ႁေၵေႃႈ တေႃႇပေႃးပဵၼ်မႃး ပၢင်ယၢၼ်ႇသိုၵ်း 1027 ႁေ သိမ်းၵႂႃႇမိူင်းတႆးပွတ်းႁွင်ႇတၢင်းၽၢၵ်ႇၼႆႉ။ ၵွပ်ႈၼင်ႇၼၼ်လႄႈ SSPP ၼႆႉ မၼ်းမီးလွၵ်းၸုၵ်းဝႃႈ ပေႃးဢမ်ႇပႃးၵူႈမူႇၵူႈၸုမ်းၼႆ တိုၼ်းတေဢမ်ႇလူမ်ႉ။ တေႃႈလဵဝ်ၼႆႉ တႅတ်ႈတေႃးၶႃႈၼႃႇ KNU၊ KIA၊ CNF ႁူမ်ႈၵၼ်တင်း NUG တင်ႈဝႆႉ ၸုမ်းၽွမ်ႉႁူမ်ႈ တႃႇတေၽေႃႇၼမ်ႉၼႄတူဝ် ၼႂ်းၾႅတ်ႇတရႄႇ ဝၢၼ်ႈမိူင်းၾႅတ်ႇတရႄႇယဝ်ႉ။ ယွၼ်ႉပိူဝ်ႈၼင်ႇၼၼ်လႄႈ တႅတ်ႈတေႃးယဝ်ႉ KNPP ၵေႃႈတေဢမ်ႇၸၢင်ႈၶဝ်ႈမႃးယၢင်းလႅင်၊ KNU ယၢင်းၽိူၵ်ႇၵေႃႈတေဢမ်ႇၶဝ်ႈမႃး၊ ၶၢင် KIA ၵေႃႈတေဢမ်ႇၶဝ်ႈမႃး၊ ၶျၢင်း CNF ၵေႃႈတေဢမ်ႇၶဝ်ႈမႃး။ မိူၼ်ၸိူင်ႉၼင်ႇ AA ၶႃႈလူး။ AA ၼႆႉတႄႉ တေပဵၼ်ထႅင်ႈၶၵ်ႉတွၼ်ႈၼိုင်ႈ။ AA ၼႆႉ ယွၼ်ႉပိူဝ်ႈဝႃႈႁင်လႃႇၼႆ သၢပ်ႇၼမ်ႉလႅၼ်လိၼ် AA ၼႆႉ မၼ်းဢမ်ႇတိတ်းမိူင်းၶႄႇ။ မၼ်းဢမ်ႇတိတ်းမိူင်းၶႄႇၼႆၵေႃႈ ပွင်ႇဝႃႈ ၵၢၼ်တူင်ႉၼိုင်ၵၢၼ်သိုၵ်းလႄႈ လွၵ်းၸုၵ်းၵၢၼ်မိူင်းၼႆႉ ၶႄႇတေလဵၼ်ႈၸိူင်ႉႁိုဝ်။ ပေႃးဢမ်ႇမီးမိူင်းၶႄႇ ဝႃႈ MNDAA ဝႃႈ ၵမ်ႉယွင်ႈပၼ်ႁေၵေႃႈ ဢဵၼ်ႁႅင်းယႂ်ႇမႃးမွၵ်ႈၼႆႉ ၽႂ်ၵေႃႈႁူႉယူႇၼႆသေတႃႉၵေႃႈ သၢပ်ႇၼမ်ႉလႅၼ်လိၼ် တီႈဢၼ်မၼ်းတိတ်းၼႆႉ မၼ်းပဵၼ်ၸၢႆးၾင်ႇၼႃႈတၢင်းတူၵ်းသဵင်ႈသဵင်ႈၶႃႈၼႃႇ။ ၼႃႈတၢင်းတူၵ်းသဵင်ႈသဵင်ႈၼႆႉ ပွင်ႇဝႃႈႁင်လႃႇ ၶႄႇတေလဵင်ႉႁႂ်ႈပဵၼ် ပိုၼ်ႉတီႈၶိုၵ်ႉတွၼ်းဢၼ်ၼိုင်ႈ ပိူဝ်ႈတႃႇတေဢဝ်မႃးလဵၼ်ႈတေႃႇၵႃးမိူင်းပင်ႇၵလႃးတဵတ်ႉလႄႈ တင်းၵလႃးဢိၼ်းတီးယႃးႁိုဝ် ႁဝ်းၵေႃႈဢမ်ႇၸၢင်ႈဝႃႈ။ ယွၼ်ႉပိူဝ်ႈဝႃႈ သၢပ်ႇၼမ်ႉလႅၼ်လိၼ် AA ၼႆႉ မၼ်းမီးၼမ်ႉမၼ်းမဵၼ် မေႃႇၼမ်ႉမၼ်းမဵၼ် ၼမ်ႉလိုၵ်ႉ ဢၼ်ယူႇၼႂ်းၸၢႆးၾင်ႇတီႈၼႆႈၼႆႉ မၼ်းၼမ်ႁႅင်းၼႃႇ။ မၼ်းၼမ်ႁႅင်းၼႃႇ။ ၾၢႆႇၼိုင်ႈၵေႃႈ တႃႈႁိူဝ်းၼမ်ႉလိုၵ်ႉ ၸဝ်ႉၽိဝ်ႇၼႆႉ မၼ်းပဵၼ်ၽၵ်းတူ ဢၼ်ဢဝ်ၼမ်ႉမၼ်း ဢၼ်ဢွၵ်ႇတၢင်းပွတ်းဢွၵ်ႇၵၢင် ၼႂ်းၵၢင်ၵမ်ႇၽႃႇ ဢေႃႈၶႃႈ တွၼ်ႈၵၢင်ၼႆႉ လုတ်ႇၶိုၼ်ႈသူင်ႇၶိုၼ်ႈမိူင်းၶႄႇၼႆႉ ဢမ်ႇလူဝ်ႇႁဵတ်းသင်ၵေႃႈ ပေႃးဝႃႈၼမ်ႉမၼ်းမႃးထိုင်ၸဝ်ႉၽိဝ်ႇၵေႃႈ ၼမ်ႉမၼ်းထိုင်မိူင်းၶႄႇလူးတိၵ်းဢႃႈ။ ႁဵတ်းသင်မၼ်းလုတ်ႇသူင်ႇၵူႈဝၼ်းလူး။ ဢေႃႈၶႃႈ ၼႆႉ သၢၵ်ႈသႃႇၼမ်ႉမၼ်းၵႃး တႃႇတေတေႃႉတၢင်ႇ သၢၵ်ႈသႃႇၼမ်ႉမၼ်းႁိူဝ်း တႃႇတေႁေႃႈတၢင်ႇၼမ်ႉမၼ်းႁေ ၵူတ်ႉၶၢမ်ႈလူင်မိူင်းထႆး မိူင်းမလေးသျႃးႁေၵေႃႈ ၵႂႃႇတၢင်းၽင်ႇပၢင်ႇလၢႆႇမိူင်းၶႄႇၼႆႉ မၼ်းသၢၵ်ႈသႃႇၼႃႇ။ ႁဵတ်းသင် လုတ်ႇဢဝ်တေႃႇလွတ်ႇ တေႃႇၼမ်ႉမၼ်း တေႃႇၵႅတ်ႉသ်ၼႆႉ ဢဝ်သူင်ႇမိူင်းၶႄႇၵမ်းသိုဝ်ႈ။ ၵွပ်ႈၼၼ်လႄႈ ၶွၼ်ႇဢၼ်ၵူၼ်းမိူင်းႁဝ်းလႆႈၸိူဝ်းၼႆႉၵေႃႈ တူၵ်းၸွမ်းၼင်ႇၶေႃႈတူၵ်းလူင်းပၼ်ယူႇၼႆသေတႃႉၵေႃႈ ဢၼ်ၶိုၼ်ႈၵႂႃႇၼႆႉ ၼိုင်ႈဝၼ်းမၼ်းၶိုၼ်ႈၵႂႃႇႁိုဝ် ၽႂ်တေဢမ်ႇလၢမ်းလႆႈ။ ဢေႃႈၶႃႈ လွတ်ႇလူင်ၵူၼ်းၸုၵ်းၼႆႉ ပေႃးလႆႈ ဢၼ်လွတ်ႇ လုတ်ႇဢဝ်တီႈၸဝ်ႉၽိဝ်ႇႁေၵေႃႈ သူင်ႇၵႂႃႇတီႈၼွင်တဝ်း ၽၢႆႇပုၼ်ႉ တေႃႇၼၼ်းၼမ်ႉၶမ်းၼႆႉ ၸိူဝ်းၼႆႉၼႆႉ လွင်ႈဝႃႈတေဝႆႉ AA ရၶႅင်ႇ ၸိူင်ႉႁိုဝ်ၼႆတႄႉၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇထႅင်ႈၶၵ်ႉတွၼ်ႈၼိုင်ႈ။ ၵူၺ်းၵႃႈ တႅတ်ႈတေႃးယဝ်ႉ ႁဝ်းၶႃႈၵေႃႈ ယၢမ်ႈလၢတ်ႈယူႇၼႃႇ တီႈၼႆႈ ႁဝ်းၶႃႈဝႃႈ မၢၼ်ႈၼႆႉ ပေႃးဝႃႈ ယုၵ်ႉဢဝ်ၸဝ်ႉၽိဝ်ႇ ပၼ်ၶႄႇ ပဵၼ်တႃႈႁိူဝ်းၼမ်ႉလိုၵ်ႉ ပိူဝ်ႈတႃႇတေပူၵ်းပွင် ၼႃႈလိၼ်ပၢႆးမၢၵ်ႈမီးယဝ်ႉၼႆၵေႃႈ ၼႂ်းပီ 2023 ၼၼ်ႉ သိုၵ်းမၢၼ်ႈၼႆႉ ယုၵ်ႉဢဝ်သိတ်ႉတူၺ်ႇပၼ် ၵလႃးဢိၼ်းတီးယႃး ႁႂ်ႈမႃးပဵၼ်ပူၵ်းပွင်တႃႈႁိူဝ်းၼမ်ႉလိုၵ်ႉ ၵလတၢၼ်ႇသီႇမၼ်ႇၵဵင်းၼႆႉၼေႃႈ ပရေႃးၵျႅၵ်ႉၶွင်ၵလတၢၼ်ႇ ပေႃးဝႃႈ သႅပ်ႇထႅမ်ႇပႃႇ ဝၼ်းထီႉ 23 ၼႂ်းပီ 2023 ၼၼ်ႉ ယုၵ်ႉဢဝ်သိတ်ႉတူၺ်ႇၼႆႉ ပၼ်ၵလႃးမႃး ၸတ်းၵၢၼ်ပဵၼ်ၸူၼ်ႇပၢႆးမၢၵ်ႈမီးဢႃႉ ဢီႇၶေႃႇၼေႃႇမိၵ်ႉၸူၼ်ႇ ၵလတၢၼ်ႇသီႇမၼ်ႇၵဵင်းၼၼ်ႉၼႃႇၼေႃႈ တႃႇတေလုၵ်ႉဢဝ်ၶိုၼ်ႈၸွမ်းၼမ်ႉမႄႈၵလတၢၼ်ႇၼႆႉၵေႃႈ ဢဝ်ႁိူဝ်းၼႆႉပွင်ႇထိုင် ဢႃႇႁူမ်ႇ ဢႃႇသၢမ်ႇ တင်းဢိၼ်းတီးယႃးပွတ်းဢွၵ်ႇၼႆႉ ပေႃးဝႃႈပွႆႇပၼ်ဢၼ်ၼၼ်ႉၼႆၵေႃႈ လပ်းဝၢႆးၼၼ်ႉလၢႆဝၼ်းၶႃႈလႃႇ။ သႅပ်ႇထႅမ်ႇပႃႇ 23 ဢွၵ်ႇထူဝ်ႇပႃႇ 27 လိူၼ်ပၢႆ 4 ဝၼ်းၵူၺ်းၵေႃႈ ပဵၼ်မႃး 1027 ၼႃႇ။ ပီ 2023 ၼႆႉ ဢၼ်ၼႆႉ ပိူၼ်ႈဝႃႈ ၶႄႇပၼ်ၾႆးၶဵဝ်ဝႃႈ ႁင်းဝႃႈ ၸိူင်ႉၼႆၼႆႉ ပေႃးၶႄႇဢမ်ႇပၼ်ႁဵတ်းၼႆ ၸုမ်းၸိူင်ႉၼႆၵေႃႈ ဢမ်ႇၸၢင်ႈၵႂႃႇလႆႈမၢင်မိုဝ်း ၸိုၼ်းယၢမ်းၵႃႈလႂ် မႃးႁႂ်ႈမႃးတႄႇပၢင်ယၢၼ်သိုၵ်းမိူင်းတႆးပွတ်းႁွင်ႇလူး။ ၸိုင်တႄႉၵေႃႈဝႃႈ လူဝ်ႇလႆႈၽဵဝ်ႈၸႃးၽႅၼ်ႉၼၼ်ႉၼႃႇ။ ၵွပ်ႈၼင်ႇၼၼ်လႄႈ မိူင်းရၶႅင်ႇ ႁိုဝ် တပ်ႉသိုၵ်း AA ၼႂ်းၼင်ႇ ၼႂ်းၸႄႈမိူင်းရၶႅင်ႇ မီးယူႇ 17 ဝဵင်း ၶဝ်သိမ်းဝႆႉ 14 ဝဵင်းၼႆႉ ၶႄႇတေသိုပ်ႇဝႆႉၸိူင်ႉႁိုဝ် ႁဝ်းဢမ်ႇႁူႉ။ ပေႃးႁဝ်းတူၺ်းၶႄႇၼႆႉ မၼ်းလဵၼ်ႈတင်းသွင်ၾၢႆႇၼေႃႈ။ ပၼ်ၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းတီႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁေ သမ်ႉပၼ်ၶိူင်ႈမိၼ်တီႈသိုၵ်းမၢၼ်ႈ တႃႇမႃးပွႆႇမၢၵ်ႇႁေၼႆႉ ပၼ်ႁဝ်းၶႃႈၵၼ်တၢႆၵၼ်ၼႃႇ။ ပေႃးယဝ်ႉ ၶဝ်သမ်ႉ မီးႁူးပဝ်ႇႁူးလုတ်ႈၵႃႈလႂ်ၼႆၵေႃႈ မႃးဢဝ်ၶူဝ်းႁႄႈၶူဝ်းတိုၼ်းဝၢၼ်ႈမိူင်းႁဝ်းဢွၵ်ႇၵႂႃႇ ယူႇတိၵ်းတိၵ်း မႆႉၺွင်ႇမႆႉႁုင်းမႆႉႁႆး တမ်ႇၵိုတ်း ဢၼ်ႁဝ်းဝႃႈၼၼ်ႉ တေပဵၼ်ၸိူင်ႉၼၼ်ၵႂႃႇထႅင်ႈၵူၺ်းႁိုဝ်ၼႆ ႁဝ်းတေလႆႈပႂ်ႉတူၺ်းထႅင်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ၽူႈၵုမ်းထတ်းၶႃႈ ဢၼ်ၼႃႈၶႃႈ ယွၼ်းဢုပ်ႇၸွမ်း ၽူႈၵုမ်းထတ်းႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉလႄႈ ဢၼ်ၶႃႈဢမ်ႇလႆႈထၢမ်ပႃး ၵဵဝ်ႇၵပ်းလွင်ႈဢၼ်ႁဝ်းၶႃႈဢုပ်ႇၵၼ် ဝၼ်းမိူဝ်ႈၼႆႉ ၽူႈၵုမ်းထတ်းႁဝ်း ၶႂ်ႈၽိူမ်ႉထႅမ်ယၢင်ႇထႅင်ႈၶႃႈ။ မီးထႅင်ႈတွၼ်ႈၼိုင်ႈ။ ဢေႃႈၶႃႈ မိူဝ်ႈပူၼ်ႉမႃး 2-3 ဝၼ်းၼႆႉ ပိုၼ်ၽၢဝ်ႇဝႃႈ ၼႃႈလိၼ် ဢၼ်တိုၵ်ႉပႆႇၼိမ်သဝ်းႁေၵေႃႈ ပဵၼ်ၸႄႈဝဵင်းဢၼ် ဢဝ်သိုၵ်းၵုမ်းၵမ်ဝႆႉၼၼ်ႉၼႃႇၼေႃႈ။ ၶဝ်လႆႈဝႃႈႁင်လႃႇၼႆ ပိုၼ်ၽၢဝ်ႇဝႃႈ ၼႂ်း 60 ၸႄႈဝဵင်းၼႆႉ မၼ်းၼိမ်သဝ်းလႄႈ ပိုၼ်ၽၢဝ်ႇမၢႆမီႈၶိုၵ်ႉၶၵ်ႉဝႆႉယူႇ။ ပွင်ႇဝႃႈ တေႃႈလဵဝ်ၼႆႉ ၼႂ်းမိူင်းႁဝ်း 60 ဝဵင်းၼႆႉ 60 ၸႄႈဝဵင်းၼႆႉ တိုၵ်ႉယူႇတႂ်ႈမၢႆမီႈ ဢၼ်လမ်ႇလွင်ႈဝႆႉၼၼ်ႉၼႃႇၼေႃႈ။ ၼႂ်းၼၼ်ႉၼႆႉ မိူင်းတႆးႁဝ်းၼႆႉ ပႃးပဵၼ် 15 ဝဵင်းဢႃႈ။ မိူင်းတႆးပွတ်းႁွင်ႇ 14 ဝဵင်း ၸႄႈဝဵင်းၶႃႈၼႃႇ။ မိူင်းတႆးပွတ်းဢွၵ်ႇၶူင်း မိူင်းလႃးၵေႃႈပႃး။ ပေႃးဝႃႈႁဝ်းၶႃႈတူၺ်းၼႆႉ တီႈတႄႉမၼ်း ဢၼ်သိုၵ်းမၢၼ်ႈဢမ်ႇၵုမ်းထိုင်လႆႈၼႆႉ မၼ်းဢမ်ႇၵွမ်ႉၵႃႈ 15 ဝဵင်း ဢၼ်ပိုၼ်ၽၢဝ်ႇၼႆႉၵူၺ်းလူး။ ၼႃႈလိၼ်ဝႃႉၵုမ်းၵမ်ဝႆႉ ပၢင်ဝၢႆ ၼႃးၽၢၼ်း မိူင်းမႂ်ႇ ပၢင်သၢင်း ထႅင်ႈသီႇဝဵင်းလူး။ ၼႆႉဢမ်ႇသႂ်ႇပႃးၼႂ်းဢၼ်ၼၼ်ႉၼႆႉၼႃႇ။ မၼ်းပွင်ႇဝႃႈႁင်လႃႇ ဝႃႉတင်းမိူင်းလႃးၼႆႉ ပဵၼ်ဢူၺ်းလီပီႈၼွင်ႉ ဢွၵ်ႇဢႅၵ်ႇၵၼ်ႁေ မိုတ်ႈၵိုဝ်းၸမ်ၸႂ်ၵၼ်ဝႆႉ ၶဝ်ႈဢွၵ်ႇၶႄႇၵေႃႈ ႁူဝ်မႃႇပဵင်းၵၼ်။ ဢေႃႈၶႃႈ။ ပေႃးလဵၼ်ႈၵေႃႉမၢၼ်ႈၵေႃႈ ႁူဝ်မႃႇပဵင်းၵၼ်။ ၵူၺ်းၼႃႇ မၢၼ်ႈမႃးႁဵတ်းၼႄၼႆႉ မိူင်းလႃးၼႆႉ တိုၵ်ႉပႃးၼႂ်းပိုၼ်ႉတီႈဢၼ်သီလႅင်ဝႆႉယူႇၵူၺ်းၼႃႇ။ ပွင်ႇဝႃႈ ၶဝ်လဵၼ်ႈၵေႃႉမိူင်းလႃးၼႆႉ မၼ်းဝႆႉပဵင်းဝႃႉၼႆႉ ၵၢၼ်ၽႃႇထႅၵ်ႇၸႅၵ်ႇၸၵ်း ႁဵတ်းႁႂ်ႈဝၢၼ်ႈမိူင်းဢမ်ႇၼိမ်ဢမ်ႇသဝ်းဢႃႈ ၸိူင်ႉၼႆ။ ဢေႃႈၶႃႈ။ တီႈတႄႉမၼ်း မိူင်းလႃး တွင်ႈပဵၼ်သိုၵ်းပဵၼ်သိူဝ်ႁိုဝ်ၵမ်းႁိုဝ် ပဵၼ်ၶဵတ်ႇၽိသဵတ်ႇ ဢိူင်ႇၽိသဵတ်ႇ ႁင်းၵူၺ်းၵူၺ်းၼႃႇ။ ယူႇဝႆႉႁင်းၵူၺ်း တဵမ်လႆႈၵတ်းယဵၼ် ၼိမ်သဝ်း ႁုၼ်ႈမုၼ်းမႂ်ႇသုင်။ မိူၼ်ၵၼ်တင်းပၢင်သၢင်းၵူၺ်းၶႃႈလူး။ ႁဵတ်းသင်သမ်ႉဢဝ်မိူင်းလႃးမႃးသႂ်ႇၸွမ်းလႃႇ။ ပီႈၼွင်ႉၶဝ်ၵေႃႈ တွပ်ႇပၼ်ၼႂ်းၶွမ်းမႅၼ်ႉၽွင်ႈၶႃႈလႄႈၼေႃႈ၊ ႁဵတ်းသင်လႄႈ ဢဝ်မိူင်းလႃးသႂ်ႇၸွမ်းၶႃႈလႃႇ။ ဢေႃႈၶႃႈ။ ၼႆႉႁဝ်းၶႃႈၵေႃႈ ယွၼ်းဢဝ်တီႈၼႆႈဝႆႉပၼ်ၵႂၢမ်းတွပ်ႇပၢႆးယူႇ၊ ပီႈၼွင်ႉၶဝ်ၵေႃႈ ၸၢင်ႈပၼ်တၢင်းႁၼ်ထိုင် တီႈၼႃႈၾဵတ်ႉသ်ပုၵ်ႉ ၼႃႈဝႅပ်ႉသၢႆႉႁဝ်းၶႃႈ ၼႃႈသူဝ်ႇသျႄႇမီႇတီႇယႃႇႁဝ်းၶႃႈၸွမ်းၼၼ်ႉၼႃႇၼေႃႈ။ ဢေႃႈၶႃႈ။ ဢၼ်သင်ၸိူဝ်ႉဝႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ မီးတၢင်းႁၼ်ထိုင် တၢင်ႇၸဵင်ႇတၢင်ႇမုမ်းၵေႃႈ ဢုပ်ႇလၢတ်ႈပၼ်တၢင်းၶႆႈၸႂ်ၸွမ်းၽွင်ႈ ၼႆၼၼ်ႉၵူၺ်းၶႃႈ။ ဢုပ်ႇဢူဝ်းၸွမ်းႁဝ်းၶႃႈလႆႈယူႇ ၼႆၼၼ်ႉၶႃႈ။ ဢေႃႈၶႃႈ။ ဢမ်ႇထႅင်ႈၶေႃႈၼိုင်ႈၵေႃႈ ၶႂ်ႈႁဝ်းၶႃႈဢုပ်ႇဢူဝ်းႁူဝ်ၶေႃႈသင် ၵေႃႈ သူၸဝ်ႈၶႂ်ႈပႃးၼႂ်းၶၵ်ႉတွၼ်ႈဢုပ်ႇဢူဝ်းၸိူင်ႉႁိုဝ်ၼႆၵေႃႈ တိတ်းတေႃႇၽူႈမီးပုၼ်ႈၽွၼ်းႁဝ်းၶႃႈ ႁဵတ်းပၢင်ဢုပ်ႇဢူဝ်း ဢမ်ႇၵွမ်ႉၵႃႈ ဢႄႇတီႇတႃႇ ၸိူင်ႉၼင်ႇႁဝ်းၶႃႈၵူၺ်း။ ဢေႃႈၶႃႈ။ ႁဵတ်းပၢင်ဢုပ်ႇဢူဝ်းၸွမ်း သူၸဝ်ႈလႆႈ သူင်ႇတီႈၵပ်းသိုပ်ႇမႃး ယိၼ်းမႃး ပၼ်မၢႆၾူင်းမႃး ႁဝ်းၶႃႈၵေႃႈ တိတ်းတေႃႇဢုပ်ႇဢူဝ်းၵၼ်လႆႈ။ ဢေႃႈၶႃႈ။ ပၢႆးႁူႉ တေလႆႈဝႃႈၸိူင်ႉႁိုဝ်ၶႃႈလႃႇၼႆ freedom of expression သုၼ်ႇလႆႈလၢတ်ႈၸႃ သုၼ်ႇလႆႈတႅမ်ႈမၢႆၼႆႉ ၵွမ်ႉၵႃႈၽူႈသိုဝ်ႇၶၢဝ်ႇၵူၺ်းမီး။ ၽူႈတွႆႇႁွၵ်ႈႁဝ်းၶႃႈၼႆႉ ပၼ်တိုဝ်ႉတၢင်းပၼ်ၵူၼ်းမိူင်းၵူႈၵေႃႉ ႁႂ်ႈပဵၼ်ပိုၼ်ႉတီႈမႃးလၢတ်ႈမႃးၸႃ လွင်ႈဢၼ်ဢမ်ႇတြႃး ဢၼ်ပိူၼ်ႈၶီႇၼဵၵ်းတဵၵ်းတဵင် ႁႄႉဢမ်ႇၵႃး ဢၼ်ႁဝ်းတေႃႇႁဝ်းပေႉၵိၼ်ၵၼ်ၼႆၵေႃႈ မႃးလၢတ်ႈၽွင်ႈ။ ဢေႃႈၶႃႈ။ ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယိၼ်းၸူမ်းၶႃႈ ၽူႈၵုမ်းထၢတ်ႈ ပုၼ်ႈၼႃႇ ဝၼ်းမိူဝ်ႈၼႆႉၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။